ၵူၼ်းဝၢၼ်ႈၵူၼ်းမိူင်းၼေႃႈ ၸင်ႇႁတ်းၶိုၼ်းမိူဝ်းၵၼ်ႁႃႉလႃႇ။ ဢေႃႈ ပႆႇမီးၽႂ်ႁတ်းၶိုၼ်းမိူဝ်းဝႃႈၼႆၼေႃႈ။ ဢၼ်တၢင်းမိူင်းၵုၼ်ၼႆႉၵေႃႈ သမ်ႉပၢႆႈၼမ်ဢႃႈ။ ဢၼ်ႁဝ်းဝႃႈ ဢၼ်ပိူၼ်ႈမီးငိုၼ်းသိုဝ်ႉႁိူၼ်းသိုဝ်ႉယေး ဢၼ်ပႆႇပေႃးပေႉတူဝ်ၸိူဝ်းၼၼ်ႉ ၵႂႃႇလႆႈပၢႆႈယူႇၼႂ်းထိူၼ်ႇၵႄႈၼေႃႈ။ ပီႈၼွင်ႉမိူင်းၵုတ်ႈၵေႃႈ ဢၼ်ပၢႆႈၵႂႃႇတၢင်းယၢင်ႇၵုင်ႇၶဝ် မၼ်းတလေးၶဝ် ပၢႆႈၵႂႃႇတၢင်းပၵူဝ်းၶဝ်ၵေႃႈ ဢၼ်ပိူၼ်ႈမီးငိုၼ်း ပိူၼ်ႈပဵၼ်ၼႆၸိူဝ်းၼၼ်ႉၵေႃႈ မၼ်းၵေႃႈမီးၼမ်ၵူၺ်းၼႃႇ။ မႃး ပေႃးႁဝ်း ပေႃးသမ်ႉလူဝ်ႇဢိတ်ႇၶဝ်ႈသေ ႁဝ်းဝႃႈ ႁဝ်းလူဝ်ႇတမ်ၶဝ်ႈသင်သင် သမ်ႉတေႁိုဝ်ၼၼ်ႉ ၵႃႈလႆႈတမ်တိၼ်ဢဝ်ၵူၺ်းယဝ်ႉ မၼ်းၸၢင်ႈႁိုဝ်ၵေႃႈ တၢင်ႇၸၢၵ်ႈသင်သင်ယဝ်ႉ။ မၼ်းတေ မၼ်းၸၢင်ႈပၼ်ၶဝ်ႈ တေႃႇမိူဝ်ႈလဵဝ်ၼႆႉ ႁဝ်းဝႃႈ သဵၼ်ႈတၢင်းသီႇပေႃႉၼႆႉ ၶဝ်ၸင်ႇပေႃးပိၵ်ႉဝႆႉပႅတ်ႈထႅင်ႈ ႁႂ်ႈတၢင်းၼၼ်ႉၼၼ်ႉၼႃႇ၊ ပိၵ်ႉဝႆႉတူဝ်ၶၢဝ်း ႁႂ်ႈတၢင်းၼၼ်ႉ မၼ်းမီးပၢင်တိုၵ်းသင်ၵေႃႈ ဢၼ်မီးတႄႉၵေႃႈ ႁဝ်းဝႃႈ ဢၼ်ၼႂ်းသႃႇပႅင်ႇသေ ဝၢၼ်ႈတႅမ်သေ မႆႉႁုင်းၼႆႉ မိူဝ်ႈလဵဝ်ၼႆႉ ႁဝ်းဝႃႈ တပ်ႉသိုၵ်း TNLA ၼႆႉ ယူႇဝႆႉမူတ်းယဝ်ႉ ၵူၼ်းၼႆႉၼေႃႈ။ တႄႇဢဝ်မိူင်းလူင်သေ တေႃႇပေႃးထိုင်ၵျွင်းပၢင်ၶၢမ်ၼႆႉ ယူႇမႃးမူတ်းယဝ်ႉၼေႃႈ။ ဢၼ်ယဝ်ႉတႄႉမၼ်း ဢၼ်ယဝ်ႉတႄႉမၼ်းယဝ်ႉ တႄႇဝႃႈမၼ်းယဝ်ႉသေတႃႉၼႆၵေႃႈ ပေႃးဝႃႈၶၢဝ်းမၼ်းယိုတ်ႈယၢဝ်းၼႆ မၼ်းၵေႃႈၼႃႇၵူၼ်းမိူင်းဢႃႈ။ တီႈၵေႃႈ ပဵၼ်ၼၼ်ၼၼ်ႉၼႃႇ။ မၼ်းပဵၼ်ၶေႃႈဢၢင်ႈမၼ်းၵူၺ်း၊ ၶဝ်သမ်ႉဢဝ် PDF ၼႆႉ ၶိုၼ်းႁဵတ်းပဵၼ်ၶေႃႈဢၢင်ႈ ဢဝ်ဝႃႈ PDF ၼႆႉ မၼ်းၶႂ်ႈထွၼ်။ ၵူၺ်းၵႃႈ ဢၼ်ပဵၼ်ၶဝ်သမ်ႉၶႂ်ႈထွၼ်ၼႆႉ ၶဝ်သမ်ႉလၢတ်ႈဢွၵ်ႇပၢၵ်ႇ မၼ်းပဵၼ်ၸိူင်ႉၼၼ်ၼၼ်ႉၵႂႃႇ။ မိူၼ်ၼင်ႇ တၢင်းမိူင်းမိတ်ႈၵေႃႈ ႁဵတ်းၼၼ်ၼႃႇဝႃႈ။ တၢင်းမိူင်း မႅၼ်ႈၼႃႇဝႃႈ။ မၼ်းပဵၼ်ၸိူင်ႉၼၼ်ၼႃႇ။ မိူၼ်မိူဝ်ႈလဵဝ်ၼႆႉ ၶဝ်ဝႃႈ ၶဝ်ထွၼ်ၼႂ်းဝဵင်းမိူင်းၵုတ်ႈ ထွၼ်ဝဵင်းမိူင်းမိတ်ႈဢႃႈ မၢၼ်ႈႁႂ်ႈပႆႇၶဝ်ႈလႆႈလူးၼႃႇ။ ပႆႇၶဝ်ႈလႆႈလႃးလႃး မၼ်းၸိူင်ႉၼၼ်ၼႃႇ။ မိူဝ်ႈၶဝ်ဝႃႈမၼ်း ၶဝ်မိူၼ်ၸိူင်ႉၼင်ႇ ၽၢႆႇတၢင်းသင်ၵေႃႈ ၸယၵုၼ်းၶဝ်ၸိူဝ်းၼႆႉ ႁႂ်ႈပႆႇထိုင် ပႆႇထိုင်ၸယၵုၼ်းၶဝ်။ တႄႇဝႃႈ မၼ်းဝႃႈ မၼ်းမၢင်မဵဝ်းမႃးၼႃႇ မၼ်း ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇႁတ်းယူႇဢႃႈ။ မၼ်းလီၵႂႃႇဢဝ်ဢႃႈ ၶူဝ်းလဵင်ႉၵူၼ်းမိူင်းၼႆႉ မၼ်းလီၵႂႃႇယႃႉၽၵ်းတူႁိူၼ်းပိူၼ်ႈဢႃႈ။ ၼႆႉ ၶူဝ်းဢၼ်မီးၼႂ်းႁိူၼ်းၼႂ်းယေးၼႆႉ မၼ်း ၵွၼ်ႇႁဝ်းတေလႆႈမႃးၼႆႉ ၵဵပ်းႁွမ်တွမ်ၸူးၼႆႉ မၼ်းယၢပ်ႇၽိုတ်ႇမွၵ်ႈၵႃႈႁိုဝ်ၼႃႇ။ ပေႃးတေဝႃႈ ႁဝ်းတေၵုမ်ႇတေႃႉၶူဝ်းတေႃႉလဵင်ႉ ႁဝ်းၵေႃႈယူႇမူတ်း ယူႇမူတ်းၼႂ်းထိူၼ်ႇၼႆႉ သမ်ႉဢမ်ႇၸၢင်ႈဢဝ်ၵႂႃႇမူတ်း။ မၼ်းၸဝ်ႈဝႃႈ ဢၼ်ၼႂ်းထဵင်ႁႆႈထဵင်ၼႃး ဢၼ်လႆႈယူႇဝႆႉမိူဝ်ႈလဵဝ်ၼႆႉ မၼ်းၸဝ်ႈဝႃႈ ပဵၼ်ႁိူၼ်းႁဝ်း ႁဝ်းတေမႃးယူႇဝႆႉတူဝ်တူဝ် ႁဝ်းတေမႃးယူႇတူဝ်တူဝ်သင်ႁဝ်း ဝႃႈႁဝ်းတေႁဵတ်းလင်ယႂ်ႇလင်လူင်သေ ဢၼ်ၼႆႉႁွင်ႈၵဵပ်းၶူဝ်း ဢၼ်ၼႆႉႁွင်ႈၼွၼ်း ဢၼ်ၼႆႉႁွင်ႈၵိၼ်ၶဝ်ႈ ႁဝ်းဢမ်ႇၸၢင်ႈႁဵတ်းဢႃႈ။ သွင်ၽႆးဢၼ်ဝႃႈ ဢမ်ႇၸၢင်ႈႁဵတ်းၵႆလႆႈ ယူႇၼႂ်းသုမ်ႉတုၵ်ႉသုမ်ႉတွၵ်ႇသေယူႇ ဢဝ်ၶူဝ်းလဵင်ႉၵႂႃႇသမ်ႉလီ ၵႂႃႇတဵမ်ဢၼ်ၼၼ်ႉသမ်ႉလီၼွၼ်းၵၼ်ၼႃႇ။ ပဵၼ်ၸိူင်ႉၼၼ်ၼႃႇၵေႃႈ ပေႃးဝႃႈတႆးႁဝ်းႁဵတ်းယူႇၸိူင်ႉၼၼ် ပေႃးတပ်ႉသိုၵ်းတႆးႁဝ်းႁဵတ်းၸိူင်ႉၼၼ်ၼႃႇ လွႆၶဝ်တေလူင်းၶၢဝ်ႇသေမွၵ်ႇၵႂႃႇ ၸိူင်ႉၼႆဝႃႈ တႆးၼႆႉၶီႈလၵ်ႉ သိုၵ်းတႆးၼႆႉႁဵတ်းၼႆပဵၼ်ၼႆ ႁဵတ်းၼၼ်ၼႃႇ။ တႄႇဝႃႈ ဢၼ်ၶဝ်ၽိတ်းယူႇ ဢၼ်ၶဝ်ႁဵတ်းယူႇၼႆႉလႄႈ ၶဝ်သမ်ႉဢမ်ႇႁတ်းလၢတ်ႈ။ ဢၼ်ၼႆႉ ၵၢၼ်ၽဵင်ႇပဵင်းၼႆႉ မၼ်းမီးၵၢၼ်ၽဵင်ႇပဵင်းဢႃႈ မၼ်းပဵၼ်ၸိူင်ႉၼၼ်။ မျႃႉတႃႉမူႉ မၶျီႇယူႇလႄႈ။ မိူဝ်ႈၼႂ်းပီ 2014 2015 ၶူဝ်းလၢႆး ဝူင်းမိူင်းၼူတ်ႇမၼ်း ၶဝ်ၵမ်ႉလူး တီႈသၢပ်ႇပႅင်ႇမၼ်းတႅမ်ႈၼႃႇ ၺႃးၵႃႈလႂ်ၼၼ်ႉၼႃႇ။ ၼၼ်ႉၼႃႇ ၶူဝ်းလၢႆးဝူင်းမိူင်းၼူတ်ႇမၼ်း ၶဝ်ၵမ်ႉၼၼ်ႉၼႃႇ။ တင်ႈတႄႇမိူဝ်ႈၼၼ်ႉမႃးႁိုဝ် မီးၽႂ်ၶတ်းၶႂၢင်ၶဝ်ယဝ်ႉလႃႇ။ ၶူဝ်းလၢႆးၵေႃႈ ထွႆဢွၵ်ႇမႃးၼႂ်းၸိုင်ႈတႆးပွတ်းၸၢၼ်းသေ ပေႃးတေႁဝ်းတေမႃးၸႂ်ယႂ်ႇၸုမ်း SSPP ႁဝ်းၵေႃႈပဵၼ်ပီႈၼွင်ႉတႆးၼင်ႇၵၼ် ႁဝ်းၵေႃႈဢမ်ႇလႆႈဝႃႈၶဝ်ၸဝ်ႈ။ ႁဝ်းၵေႃႈဢမ်ႇလႆႈသႄႉၼႄး ၶဝ်သမ်ႉႁတ်းဝၢႆႇပၢၵ်ႇမၢၵ်ႇၵွင်ႈၸူး ၶဝ်ၶႂ်ႈႁႂ်ႈၶဝ်ဝၢႆႇပၢၵ်ႇမၢၵ်ႇၵွင်ႈၸူးတႄႉ ဢမ်ႇၸႂ်ႈ။ မၼ်းလူဝ်ႇႁဵတ်းၼင်ႇမိူဝ်ႈၶူဝ်းလၢႆးၼႃႇ မိူဝ်ႈၶူဝ်းလၢႆးမိူင်းၼူတ်ႇ ၶဝ်တီႈလွႆၶဵၼ်ၼၼ်ႉၼႃႇ။ မၼ်းၸၢပ်ႇၵွင်ႈၶႃႈၸိူဝ်းၼၼ်ႉၼႆႉ မႆႈ ႁဝ်းဝႃႈ တီႈလွႆၶဵတ်ႇၼၼ်ႉၼႃႇ တီႈလွႆၶဵတ်ႇ သိမ်းသၢပ်ႇပႅင်ႇဝၢၼ်ႈၸႅမ်ၸိူဝ်းၼႆႉၸိူဝ်းၼႃႇ။ မိူင်းၼူတ်ႇ မိူဝ်ႈပီ 2014 15 ၼႆႉ မိူင်းၼူတ်ႇမၼ်း ၶဝ်ၵမ်ႉ ၶဝ်ဢမ်ႇလႆႈယွမ်းၵႂႃႇၼၼ်ႉၼႃႇ။ မၼ်းလူဝ်ႇႁဵတ်းတၢင်းၼၼ်ႉၼၼ်ႉၼႃႇ။ မၢင်မဵဝ်းမၼ်းၼႃႇ ၶဝ်ဝႃႈ မၼ်းၵေႃႈသမ်ႉလီႁဵတ်းတီႈၶဝ်တၢင်းၼၼ်ႉၼၼ်ႉၼႃႇ။ ပေႃးဝႃႈၶဝ်လိူင်ႇၼႃႇလႃႈ မိူၵ်ႈတင်းလိူင်ႇ ႁဵတ်းတၢင်းၼၼ်ႉၼၼ်ႉၼႃႇ။ တင်ႈတႄႇမိူဝ်ႈၼၼ်ႉမႃးၼႆႉ တင်ႈတႄႇၶူဝ်းလၢႆးမိူင်းၼူတ်ႇမၼ်း ၶဝ်တီႈလွႆၶဵတ်ႇၼႆႉ ၶဝ်လႆႈၵွင်ႈမႃးလၢႆလဝ်းၼၼ်ႉ လႆႈမႃးၼမ်ယူႇမိူၼ်ၵၼ်ၼႃႇ။ ထႅင်ႈမၢင်ၵူၼ်းၶဝ်ထႅင်ႈၵွႆၼမ်ယူႇမိူၼ်ၵၼ်ၼႃႇ။ တေႃႈၶဝ်ပေႃးလႆႈသုတ်ႇလႆႈထွႆဢွၵ်ႇၵႂႃႇ။ ၵမ်းၼၼ်ႉမႃး တင်ႈတႄႇမိူဝ်ႈၼၼ်ႉမႃး ၶဝ်ၵေႃႈထၢင်ႇႁၢင်ႈပဵၼ်တူပဵၼ်တိၼ် ပဵၼ်ၵူဝ်းပဵၼ်ငႃးဝႆႉယူႇ ႁဵတ်းၸိူင်ႉၼၼ်ၼႃႇ ပဵၼ်တီႈပဵၼ်ထႅၼ်ႈဝႆႉ ႁဵတ်းၸိူင်ႉၼၼ်ၼႃႇ။ ၸႂ်ႈဢႃႈ ဢၼ်တူင်ႉၼိုင်မႃး ပီယၢဝ်းၶၢဝ်းႁိုင်လႄႈ ၸႂ်ႈဢႃႈ။ ၵႄႈၵႃႈ ၼႂ်းၼႃႈတီႈ ဢၼ်ၶဝ်ၸဝ်ႈၵုမ်းၵမ်ဝႆႉႁႅင်း ၶဝ်ၸဝ်ႈသမ်ႉဢဝ်ႁူမ်ႇလူမ်ႈၵူၼ်းမိူင်းလႆႈ။ ပေႃးတေဝႃႈ သူၸဝ်ႈဢဝ်ႁူမ်ႇလူမ်ႈၵူၼ်းမိူင်းလႆႈဢႃႈ သူၸဝ်ႈတေမီးၵႃႈၼႃႈတီႈၵႃႈၶႃႈၼႃႇ။ သမ်ႉတေပဵၼ်တႆးႁဝ်း တူဝ်တႆးႁဝ်း ၵဝ်ၵေႃႈဢမ်ႇပဵင်းပေႃးၸႂ် တူဝ်မႂ်းၵေႃႈဢမ်ႇပဵင်းပေႃးၸႂ်ၼေႃႈ ၵေႃႈ မႃးသႄႉၼႄးၵၼ် ၼိူဝ်ဢွၼ်ႇလၢႆး ၼိူဝ်သူဝ်ႇသျႄႇမီႇတီႇယႃႇၼႃႇ။ ဢၼ်လႆႈသႄႉလႆႈၼႄးၵၼ် ဢၼ်လႆႈဝႃႈႁင်းၵၼ် ၼႂ်းသူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆးၼႆႉ တႆးႁဝ်းၼႆႉ ၵမ်ႈၼမ်ၼႃႇ။ ၼႆႉ ဢၼ်လင်သိုဝ်ႇၵေႃႈ လႆႈယူႇတီႈၵဝ်ၶႃႈၵေႃႈ ဢမ်ႇၶႂ်ႈသႄႉၼႄးတႆးႁဝ်း။ ဢၼ်လႆႈလၢတ်ႈၵႂၢမ်းဝူၺ်ႇၵႂၢမ်းႁၢင်ႈ ဢၼ်တေလႆႈႁႃ ပျႃးဝူၺ်ႇပျႃးႁၢင်ႈ လၢတ်ႈၵႂၢမ်းတႂ်ႈသိၼ်တႂ်ႈသိုဝ်ႇ ၼိူဝ်သူဝ်ႇသျႄႇမီႇတီႇယႃႇ ၼိူဝ်ဢွၼ်ႇလၢႆး တူၺ်းလူး ပိူၼ်ႈတၢင်ႇၸိူဝ်ႉတၢင်ႇၶိူဝ်းၼႆႉ တၢင်ႇမီးဢႃႈ။ တႆးႁဝ်းၼႆႉ ၼမ်သေပိူၼ်ႈၼၼ်ႉၼႃႇ။ ဢၼ်ၼႆႉ ၵၢၼ်ယုပ်ႈယေႃးမၼ်းၼႆႉ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ၼၼ်ႉလႄႈ ၵၢၼ်ဢဝ် ၶႃႈတႄႉ ၶႃႈဢမ်ႇပဵၼ်ၸဝ်ႈၽႂ်လႂ်ၼႃႇ။ ဢၼ်ၼႆႉ လၢတ်ႈသိုဝ်ႈၼႃႇ။ ဢဵၼ်ႁႅင်းၶဝ်ၼႆႉ မီးမွၵ်ႈၵႃႈႁိုဝ် ၶဝ်ဝႃႈ လၢမ်းတူၺ်းလူး တင်ႈတႄႇမႆႉႁူင်းသၢပ်ႇ ယၢင်ႇမၼ်ႈၸႅမ်ၼႆႉ မီးထိုင် 500။ ဢေႃႈ 500 ၼႆႉ မၼ်းထိုင်တီႈမီးမွၵ်ႈ 300 ပၢႆၵႂႃႇၼေႃႈ ပေႃးၼႆၼေႃႈ။ ဢေႃႈ ပႃးၼင်သိုၵ်းၵူၼ်းမိူင်းၶဝ် ဢၼ်ပဵၼ်ၶႄႇတီႇသေႃးၶဝ် ဢၼ်ယူႇတၢင်းမိူင်းၵုတ်ႈတူဝ်ၼၼ်ႉ ၶိုၼ်းယိပ်းၵွင်ႈမၼ်းၶဝ်တူဝ်ၼၼ်ႉ တၢင်ႇၶဝ်ဢဝ်မႃးၸွမ်း တၢင်ႇမႃးၸွမ်းၶဝ်ဝႃႈ လႆႈတီႈသၢပ်ႇယၢင်ႇမၼ်ႈၸႅမ်ၼႃႇ။ ဢေႃႈ ၶဝ်တေပၵ်းၸွမ်းမၢတ်ႈတႄႇ ၶဝ်ၸိင်ႇၵူႇ ၶဝ်တပႄးၵိၼ်း ၶဝ်ၸိူဝ်းၼႆႉဢႃႈၼေႃႈ။ ဢေႃႈ ပေႃးၸိူင်ႉၼၼ်ၼႆႉ ႁဝ်း ဢေႃႈ ဢဝ် ႁဝ်းဝႃႈ ဢဝ်ၸိုဝ်ႈသဵင် PDF သေ တႂ်ႈတိုဝ်း ႁဵတ်းၸိူင်ႉၼၼ်ၼၼ်ႉၵူၺ်းလႃႈၼေႃႈ။ ႁဝ်းဝႃႈ ဢၼ်ၺႃးလႆႈၺႃးၵူႈၶိူဝ်းၼႆႉယဝ်ႉ တီႈသၢပ်ႇပႅင်ႇမၼ်ႈၸႅမ် တီႈဢၼ်ၶဝ်ယႃႉဢဝ် ဢၼ်ၶဝ်ၶႂ်ႈလႆႈသင် ၼႂ်းႁိူၼ်းၼႂ်းယေးသင် သင်ၼႆ ၶိုၼ်းၵူၼ်းမိူင်းၼႆႉ ၺႃးၵူႈၶိူဝ်းၼၼ်ႉ ဢမ်ႇၶႂ်ႈမီးလွတ်ႈသေႁိူၼ်းၼႆယဝ်ႉ။ လွတ်ႈသေႁိူၼ်းၼႃႇ ဝႃႈၼႆၼေႃႈ။ ဢၼ်ပိူၼ်ႈလဵင်ႉၵႆႇလဵင်ႉမူဝႆႉၸိူဝ်းၼၼ်ႉ ဢၼ်ပိူၼ်ႈလဵင်ႉဝူဝ်းလဵင်ႉၵႂၢႆးဝႆႉၸိူဝ်းၼၼ်ႉ သမ်ႉလႆႈႁဵတ်းႁိုဝ်လႃႇၼၼ်ႉ ဝႃႈၼၼ်။ ဢေႃႈ။ ဢၼ်ပဵၼ်ၶူဝ်းသူၼ် ၽႃႈႁူမ်ႇ ၶူဝ်းၼွၼ်း ပေႃးဢၼ်မီးဝႆႉၵႆႇသင်ၸိုင် ၸိူဝ်းၼၼ်ႉတႄႉ ဢၼ်ၼၼ်ႉတႄႉ ဢမ်ႇလိူဝ်ၼေႃႈ ၵဵပ်းမူတ်းဢဝ် ပေႃးၼၼ်ၼေႃႈ။ ဢေႃႈ တွႆႇသူၺ်ႇၶဝ်ယႃႉၼေႃႈ။ ဢေႃႈ ၸုမ်းၼိုင်ႈပူၼ်ႉၵႂႃႇယဝ်ႉ ၸုမ်းၼိုင်ႈသမ်ႉၶိုၼ်းၶဝ်ႈမႃးၵေႃႈ သမ်ႉၶိုၼ်းႁဵတ်းမိူၼ်ၵၼ်ၼႆၵေႃႈ ပေႃးၼၼ်ၼေႃႈ။ ပေႃးဝႃႈဢၼ် ၼႂ်း ပေႃးၸိူင်ႉၼၼ်ၼႃႇ ၼႂ်းဢၼ်ပဵၼ်ပူႇၵႄႇပူႇၵၢင်ႉၶဝ်ၼႆႉ ဢမ်ႇႁတ်းလၢတ်ႈသင်လႄႈယဝ်ႉ။ မီးပုၼ်ႈၽွၼ်း တွၼ်ႈတႃႇတေလၢတ်ႈၵႂၢမ်းသင်ဢႃႈၼေႃႈ။ လီလူပေႃႈမႄႈပီႈၼွင်ႉၵူၼ်းမိူင်းႁဝ်းယူႇမိူၼ်ၵၼ်ၵူၺ်း။ လႆႈငိၼ်းၵႂၢမ်းၸိူင်ႉၼႆၼႆၵေႃႈ လီၸႂ်လဵၵ်းၸွမ်း ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈယူႇမိူၼ်ၵၼ်။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၶဝ်ႈမႃးၼႂ်းလိူၼ် 12 ၼႃႇၼေႃႈ။ ဢေႃႈ ၶဝ်ၸင်ႇဝႃႈ ႁင်းၵူၼ်းလူင်ၼႆႉ သိုၵ်းတႆးသုမ်ႇယိုဝ်းႁႃ သိုၵ်းမၢၼ်ႈၼႆ ဝႃႈၼၼ်ၼႃႇၼေႃႈ။ သိုၵ်းတႆးသုမ်ႇယိုဝ်း ႁဝ်းမႃးယိုဝ်းႁဵတ်းၼၼ်ၼႃႇ။ ဢေႃႈ သမ်ႉထၢင်ႇပိူၼ်ႈပဵၼ်ၸႂ်သိုၵ်းမၢၼ်ႈသေ ပေႃးပဵၼ်လွင်ႈသိုၵ်းၼႆႉ ၵဵဝ်ႇလူၺ်ႈလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ ၽႂ်ဢမ်ႇႁတ်းလၢတ်ႈသင်ၼႆ ပေႃးၼၼ်ၼေႃႈ။ ပႄႇ သူင်ႇမႃးမူတ်း ၶႅပ်းႁၢင်ႈမၼ်း သင်သင်ၸိူဝ်းၼၼ်ႉၼႃႇ။ ယႃႇပေႁႂ်ႈ ပေႃးထၢႆႇၼႆ ယႃႇပေႁႂ်ႈပႃးၵူၼ်းၼႃႇ၊ ယႃႇပေႁႂ်ႈပႃးၵူၼ်းၼႂ်းႁိူၼ်းၼႂ်းယေး ႁဵတ်းၸိူင်ႉၼၼ်ၼႃႇ။ ယႃႇပေႁႂ်ႈပႃးၵူၼ်း တင်းႁဝ်းဢႃႈ ၵူၼ်းဢၼ်ၼႂ်းဝၢၼ်ႈၼႆႉ ယႃႇပေႁႂ်ႈပႃးၼႃႇ။ ထၢႆႇဢဝ်ၶူဝ်းလၢႆလၢႆ ႁဵတ်းၸိူင်ႉၼၼ် ဢၼ်ၶဝ်ယႃႉၸိူဝ်းၼၼ်ႉ ထၢႆႇဢွၵ်ႇမႃးမူတ်း၊ ယႃႇပေႁႂ်ႈပႃးၵူၼ်းၼႆလႃႈ။ ဢမ်ႇပႅင်ႇ တီႈသမ်ႉဝႃႈ ပႃးၵူၼ်း ၶႃႈတေပိၵ်ႉပၼ်ၵႄႈ ဢမ်ႇပႅင်ႇ မၼ်းယၢပ်ႇ။ ပိူၼ်ႈႁဵတ်းလႆႈတေႃႇႁဝ်း ႁဝ်းၵေႃႈႁဵတ်းလႆႈၵႂႃႇ။ ပိူၼ်ႈယင်းတၢင်ႇလႆႈဢႃႈ။ ပေႃးၶၢဝ်ႇမၼ်းမၼ်ႈမႅၼ်ႈ ပေႃးမၼ်းၶူၵ်ႉ ဢေႃႈ လၢတ်ႈသင်ၶႃႈ လၢတ်ႈမႃးလႆႈၶႃႈ။ ဢၼ်ၶဝ်ၵဵပ်းၵႂႃႇပီၵၢႆ ပီဢွၼ်တၢင်းၼၼ်ႉၼႆႉ ၼေႃႈ တွင်းပီၼႆႉ ဢၼ်ၶိုၼ်းၵႂႃႇႁဵတ်းသိုၵ်းမႂ်ႇၼႆႉ ၼႂ်းပႃႇတီႇမႂ်ႇသုင်ၸိုင်ႈတႆး မီး 10 ၵေႃႉၼေႃႈ။ လွင်ႈၵၢၼ်တူင်ႉၼိုင်ၼႆႉ သမ်ႉမီးသင် သင်ႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ တၼ်းတႃႇတေဢဝ်မႃး ဢဝ်ႁူမ်ႇလူမ်ႈၵူၼ်းမိူင်း သမ်ႉမီးသင် သမ်ႉယူႇယဵၼ်ယဵၼ်ဝႆႉၸိူင်ႉၼၼ်ၼႃႇၼေႃႈ။ ဢၼ်ၶႂ်ႈလၢတ်ႈၼႆႉ ပဵၼ်ၸိူင်ႉၼၼ်ၵႂႃႇၼေႃႈ။ ပဵၼ်ၸိူင်ႉၼၼ်။ လႆႈၵူၺ်း လၢတ်ႈမႃးၶႃႈ ပဵၼ်သင်ၶႃႈ။ ဢဝ်ၶေႃႈမၼ်ႈမႅၼ်ႈမႃးသေ လၢတ်ႈမႃးၵူၺ်း ပဵၼ်သင်။ မႆႉႁုင်းၼႆႉ လင်ႁိူၼ်းၵူၼ်းၼႆႉ မီးမွၵ်ႈၵႃႈႁိုဝ်ၼႃႇ။ မႂ်းၶျွင်ႉၵေႃႈ ပၢၵ်ႇပၢႆၵေႃႈ လွင်ႈၼေႃႈ။ သႃႇပႅင်ႇၼႆႉ မီးၵႃႈႁိုဝ်ၶႃႈ။ သႃႇပႅင်ႇ 50 ဝၢၼ်ႈတႅမ်ၶႃႈၼႃႇ။ ဝၢၼ်ႈတႅမ် 200 ယွမ်းယွမ်း ႁဝ်းဝႃႈ တင်းမူတ်းၼႆႉၵေႃႈ တေၶႂ်ႈမီးယူႇ မွၵ်ႈ 400 400 ယွမ်းဢိတ်းၵေႃႈ ပူၼ်ႉၼႃႇ သၢမ်ဝၢၼ်ႈၼႆႉ ပူၼ်ႉတၢင်းၼၼ်ႉၼေႃႈ။ ပူၼ်ႉၼပ်ႉတင်းႁူဝ်ယွႆႈယႅမ်ႉ တေမီးမွၵ်ႈ 400 တၢင်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵမ်းပေႃးၶႃႈဝၢင်းသၢႆတင်းပီႁဝ်း ၶႃႈတေၶိုၼ်းသပ်းလႅင်းၼႄ ၶႃႈတေၶိုၼ်းလၢတ်ႈၼႄၵေႃႈ မၼ်းယၢပ်ႇဢၼ်ၼၼ်ႉၼႃႇ။ ၼႃႇ မၢင်ပွၵ်ႈမႃး ပီႈၼွင်ႉတႆးပွတ်းႁွင်ႇၶဝ်ၵေႃႈ ၸင်ႇဝႃႈ တေဝႃႈ ႁႂ်ႈႁဝ်းပဵၼ်ၸႂ်သိုၵ်းၸုမ်းၼၼ်ႉၸုမ်းၼႆႉ ႁဝ်းၵေႃႈဢမ်ႇပဵၼ်ၸႂ်ၸုမ်းလႂ်။ မၼ်းၵေႃႈလီသေလၢႆငေႃႈၼႃႇ ၶူဝ်းလၢႆးထွၼ်ဢွၵ်ႇမႃးၼႃႇ။ လွႆၼႆႉ ပေႃးဢမ်ႇႁတ်းဢေႃႈၼႃႇ ဢမ်ႇႁတ်းဢေႃႈ တင်းလွႆၶူင်လွႆၶဵတ်ႇၼႆႉ ၽႃႇပႅင်ႇဝၢၼ်ႈတႅမ် ၶူဝ်းလၢႆးမိူင်းၼူတ်ႇမၼ်းၶဝ်ၼႆႉ လႄႈၶဝ်ႁတ်းယူႇတီႈလႂ်လႃႇ။ ၵူၼ်းမိူင်းၼႆႉ သႃႇၸႂ်မွၵ်ႈၵႃႈႁိုဝ်လႃႇ။ ၼႃႇ သႃႇၸႂ်ၸိူင်ႉႁိုဝ်လႃႇ မၼ်းၸႂ်ႈသႃႇၸႂ်တီႈဢၼ်ၶဝ်ယိုဝ်းၵၼ် ၸႂ်ႈသႃႇၸႂ်တွၼ်ႈတီႈဢၼ်ဝႃႈ မီးသိုၵ်းၸုမ်းလႂ် ဢၼ်မႃးၵိၼ်ၼဵၵ်းတဵၵ်းတဵင် ႁဝ်းတႆးၼင်ႇၵၼ် ၶိုၼ်းဢုပ်ႇၵၼ်ၵႂႃႇ ႁဝ်းၵုမ်းထိင်းၵၼ်ၵႂႃႇ မၼ်းလီဢႃႈ။ ၼႆႉ ၶူဝ်းလၢႆးမီးဢႃႈ ၼႂ်းၸိုင်ႈတႆးပွတ်းႁွင်ႇ ၼႃႇ။ မိူဝ်ႈလဵဝ်ၼႃႇ ပေႃးႁဝ်းတေပႂ်ႉၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ႁဝ်းၶႃႈၵေႃႈပဵၼ်ပီႈၼွင်ႉတႆးၼင်ႇၵၼ် ႁဝ်းၶႃႈၵေႃႈဢမ်ႇလႆႈဢထၢင်ႇလဵၵ်ႉၵၼ် ႁဝ်းၶႃႈၵေႃႈဢမ်ႇလႆႈဝႃႈၵၼ်ဢႃႈ။ တွၼ်ႈတႃႇၶဝ်တေမႃးႁတ်းၶတ်းၶႂၢင်ယူႇ ၽၢႆႇတပ်ႉသိုၵ်း TNLA ၶဝ်ႁႄႉႁၢမ်ႈလွင်ႈဢႃႈ ယႃႇပေတဵၵ်းတဵင်ၵူၼ်းမိူင်း ယႃႇပေပေႉၵိၼ်ၵူၼ်းမိူင်း ႁဵတ်းၼႆပဵၼ်ၼႆ ၶဝ်ဢမ်ႇႁတ်းလႃႈ။ တွၼ်ႈတႃႇတေဝႃႈ ပၢင်မၢၵ်ႇၵွင်ႈ ၸူးတပ်ႉသိုၵ်း TNLA ၼႆႉ ၶဵၼ်းဝႆႉၵႆၵႆဢႃႈ ၼႆႉႁဝ်းဢမ်ႇလႆႈဢထၢင်ႇလဵၵ်ႉ ၼႃႇ။ ပေႃးဢမ်ႇမီးၶဝ်ႈသမ်ႉၵဵပ်းဢဝ်လႃႈႁမ်ႉ၊ ပေႃးဢမ်ႇမီးၵူၼ်းသမ်ႉဢဝ်လႃႈႁမ်ႉ၊ ပေႃးဢမ်ႇမီးငိုၼ်းသမ်ႉဢဝ်လႃႈႁမ်ႉ။ ၼႆႉဢႃႈ မီးဝႄႈၼႃႈတီႈပုၼ်ႈၽွၼ်းၼႃႇ၊ မီးဝႄႈၼႃႈတီႈလၢႆလၢႆၵူၺ်းလွင်ႈၼႃႇ၊ မီးဝႄႈၼႃႈတီႈလၢႆ ၼႃႈလိၼ်လၢႆလၢႆၵူၺ်း ပေႃးၸိူင်ႉၼႆၼႃႇ။ ၵၢၼ်တႆးႁဝ်းၼႆႉ ပုၼ်ႈၽွၼ်းဢၼ်ဝႃႈမၼ်းမီးဢႃႈ။ ပေႃးႁဝ်းၶႃႈတေဝႃႈမႃးၵၼ်တၢင်းၼႆႉ ပေႃးႁဝ်းတေထၢမ်ၵႂႃႇ လၢတ်ႈၶေႃႈမၢၼ်ႇမႅၼ်ႈမၼ်းၵႂႃႇ ၸူးၵၼ်သမ်ႉတေဝႃႈ မၼ်းၼႆႉလၢတ်ႈၵႂၢမ်းၸပ်းၽင်ႇၼႃႇ ဢၼ်လႂ်မၼ်းယၢပ်ႇၼႃႇ။ ပေႃးႁဝ်းယူႇၼႂ်းၵၢၼ်သိုၵ်းသေ ႁဵတ်းၵၢၼ်ဝၢၼ်ႈၵၢၼ်မိူင်းသေ ၵၢၼ်ၶၢဝ်ႇၵၢၼ်ငၢဝ်းၼႆႉ ယူႇၼႂ်းတပ်ႉသိုၵ်းသေ ႁဵတ်းၵၢၼ်ၶၢဝ်ႇၵၢၼ်ငၢဝ်းၼႆႉ သိုၵ်းၸုမ်းၼႆႉၽိတ်းၼႆ ႁဝ်းဢမ်ႇၸၢင်ႈလၢတ်ႈတၢင်းၽိတ်းၶဝ်။ ပေႃးႁဝ်းယူႇၼႂ်းၶူဝ်းလၢႆး ၶူဝ်းလၢႆးၽိတ်း ႁဝ်းၵေႃႈဢမ်ႇၸၢင်ႈလၢတ်ႈ။ ပေႃးႁဝ်းယူႇၼႂ်းၶူဝ်းၶဵဝ် ၶူဝ်းၶဵဝ်ၽိတ်း ႁဝ်းၵေႃႈဢမ်ႇၸၢင်ႈလၢတ်ႈၼႃႇ။ ပေႃးႁဝ်းဢမ်ႇယူႇၼႂ်းၽၢႆႇလႂ်ၽၢႆႇၼိုင်ႈၼႆ ႁဝ်းမိူၼ်ၼင်ႇဢၼ်ၼႆႉ ၵၢင်ၸႂ်ၵဝ်ၶႃႈသေ ယူႇၼႂ်း ဢၼ်ၼႆႉ ၵူၼ်းမိူင်းၼိုင်ႈၵေႃႉသေ ႁဝ်းၵေႃႈပဵၼ်ၵူၼ်းမိူင်း ႁဝ်းၵေႃႈဢမ်ႇလႆႈပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈ ဢမ်ႇလႆႈၵႂႃႇၸုၵ်းၼိူဝ် တပ်ႉၸုမ်းလႂ်ၸုမ်းၼိုင်ႈ ပႃႇတီႇၵၢၼ်မိူင်းၸုမ်းလႂ်ၸုမ်းၼိုင်ႈသေ လၢတ်ႈၵႂၢမ်းႁဵတ်းၸိူင်ႉၼၼ် ႁဝ်းလၢတ်ႈလႆႈဢႃႈ။ ဢၼ်ပိူၼ်ႈၸိူင်ႉၼၼ် ပိူၼ်ႈလၢတ်ႈလႆႈ ၶဝ်ၶႂ်ႈၶူဝ်ၶဝ်ၵေႃႈ ဝႃႈၶဝ်လၢတ်ႈလႆႈၼႃႇ။ ပေႃးယူႇၼႂ်းၽၢႆႇၶူဝ်းလၢႆးသေ လၢတ်ႈၵႂၢမ်းဝႃႈ လိူဝ်သေသႄႉၼႄးၶူဝ်းၶဵဝ် ပေႃးယူႇၼႂ်းၽၢႆႇၶူဝ်းၶဵဝ် လိူဝ်သေမႃးသႄႉၼႄးၶူဝ်းလၢႆး ႁဵတ်းၸိူင်ႉၼၼ်ၵေႃႈ ၵဝ်ၼႄးၵဝ်ႉ ၵဝ်ႉၼႄးၵႃ ပၼ်ႁႃမၼ်းၵေႃႈ ဢမ်ႇယဝ်ႉသေဝၢႆးသေပွၵ်ႈ ၼႄးလၢၼ်ႇသိုဝ်ႈၼႃႇ။ ၼႃႇ။ ၵဝ်ၸီႉမႂ်း မႂ်းၸီႉၵဝ် ႁဵတ်းၸိူင်ႉၼၼ်ၼႃႇ။ ဢၼ်ၶႂ်ႈလၢတ်ႈ မီးထႅင်ႈထႅင်ႈၶႃႈလႃႈ၊ ပေႃးၼႆ လၢတ်ႈမႃးၶႃႈလႃႈ။ ဢေႃႈၶႃႈ ဢေႃႈၶႃႈ လႆႈၶႃႈ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ႁဝ်းဝႃႈ တင်ႈတႄႇပီ 2023 တင်ႈတႄႇ 2023 ထိုင် 24 25 မႃးၼႆႉ ႁဝ်းဝႃႈ ဢၼ်ၶဝ်လႆႈၵဵပ်းၵႂႃႇၼႆႉ တေမီးမွၵ်ႈလၢႆသိပ်းၵေႃႉလႃႈ။ သၽေႃးမၢၼ်ႈတႅမ်ႇၼႆႉ 20 ပၢႆဢႃႈၼေႃႈ၊ မၢၼ်ႈတႅမ်ႇၼႆႉ မၼ်းလင်ႁိူၼ်း 200 ပၢႆ မၼ်းၵေႃႈတိတ်းထိုင် 20 ဝႆႉၵေႃႈၼေႃႈ ပေႃးၼၼ်ၼေႃႈ။ ႁဝ်းမေႃၵၢၼ်သိုၵ်းၼေႃႈ။ မေႃၵေႃႈမေႃဝႆႉယူႇလၢႆလၢႆဢႃႈ၊ မၼ်းၸၢင်ႈႁဵတ်းမေႃ မၼ်းၸၢင်ႈႁဵတ်းၵႅတ်ႇၶႄၵူၼ်းမိူင်းလႆႈ မၼ်းပဵၼ်ၼၼ်ၼႃႇ။ ယၢပ်ႇသုတ်းဢႃႈ မဵဝ်းၼႆႉ။ ပေႃးတႆးႁဝ်းႁႃး ၼင်ႇၵၼ်မိူဝ်းယူႇ သမ်ႉဝႃႈပဵၼ်ၼႃႈတီႈသွၼ်ႉဢႃႈ။ မိူဝ်ႈလဵဝ်ၼႆႉ ႁၼ်ၼမ်ႉႁၼ်တူင်ႇ လွႆႁဵတ်းပၼ်တီႈၵူၼ်းမိူင်းၵႃႈႁိုဝ်၊ လွႆတဵၵ်းတဵင်ၵူၼ်းမိူင်းၵႃႈႁိုဝ်၊ လွႆပေႉၵိၼ်ၵူၼ်းမိူင်းၵႃႈႁိုဝ်၊ လွႆယႃႉဝၢၼ်ႈယႃႉမိူင်းမွၵ်ႈၵႃႈႁိုဝ်။ မၼ်းပဵၼ်ၼၼ်ၼၼ်ႉၼႃႇ။ ႁဝ်းၵေႃႈဝႃႈ သိုၵ်းၸုမ်းလႂ်မႃးၵေႃႈ ၵူၼ်းမိူင်းၼႆႉၵေႃႈ ဢမ်ႇၸၢင်ႈႁဵတ်း ၵႃႈလႆႈတူၺ်း ၵႃႈလႆႈလဵင်ႉ ၵႃႈလႆႈတူၺ်းထိုင် ၵႃႈလႆႈပၼ်ဢဝ်ဝႆႉ ၵႃႈယႃႇပေတဵၵ်းတဵင်ၵူၼ်းမိူင်းၼႃႇ။ မိူဝ်ႈလဵဝ်ၼႆႉ ပေႃးႁဝ်းမႃးတီႈၶိုၼ်းမႃးဝူၼ်ႉတီႈတပ်ႉသိုၵ်းၼႆႉ ဢလူဝ်ႇ ၼႂ်းၸိုင်ႈတႆးပွတ်းႁွင်ႇၼႆႉ သိုၵ်းၸုမ်းၼႆႉလီ ဢမ်ႇမီးသေၸုမ်း၊ မၢၼ်ႈၵေႃႈဢမ်ႇလီ တႆးၵေႃႈဢမ်ႇလီ ၶႄႇၵေႃႈဢမ်ႇလီ ၶၢင်ၵေႃႈဢမ်ႇလီ ၵလႃးၵေႃႈဢမ်ႇလီ လွႆၵေႃႈဢမ်ႇလီၶႃႈ။ မီးၸုမ်းလႂ်လီသေ ၽႂ်ၼႃႇ။ တႅၵ်ႇၽႄၸၢဝ်းၶိူဝ်းၼႃႇ ဝႃႈတႅၵ်ႇယႅၵ်ႈ ပေႃးၶဝ်တႅၵ်ႇယႅၵ်ႈၸၢဝ်းၶိူဝ်းၼႆ ၶဝ်တိုၵ်းလႆႈတင်းလၢႆမိူင်းဢႃႈ။ တီႈယုၵ်ႉယွင်ႈ ၼမ်ႉၸႂ်ၶဝ် ႁဵၼ်းႁႅင်းသိုၵ်းၶဝ် ၵေႃႇတင်ႈမႃးတင်ႈတႄႇပီ 2010 ၵူၺ်းလႃႈ။ မၼ်းၼႆႉပီ 2025 ၶဝ်တင်း 14 13 14 ပီၵူၺ်း ၶဝ်ပေႃးယိုတ်းဝၢၼ်ႈယိုတ်းမိူင်းလႆႈ။ ယွၼ်ႉပိူဝ်ႈၶဝ်မႃးတႅၵ်ႇယႅၵ်ႈၸၢဝ်းၶိူဝ်းၼႃႇ မၼ်းဢမ်ႇလႆႈသဵင်ၵၢင်ၸႂ်ၵူၼ်းမိူင်း မၼ်းဢမ်ႇလႆႈႁူဝ်ၸႂ်ၵူၼ်းမိူင်းဢႃႈ။ မၼ်းပဵၼ်ၼၼ်ၼႃႇ မၼ်းပဵၼ်ၸႂ်ဢတ်ႉတမႃႇၼသေ ဢဝ်တၢင်းတိုဝ်ႉသေ ႁဵတ်းၵၢၼ်သိုၵ်းၵေႃႈၵူၺ်းလႃႈ ၼၼ်ႉၼႃႇ။ ၵေႃႈပေႃးလွင်ႈပၢႆးဝူၼ်ႉ ပၢႆးၽူႈ ပၢႆးႁၼ် ပၢႆးပိၺ်ႇၺႃႇ ႁဝ်းၵေႃႈဢမ်ႇလႆႈဢဝ်ထၢင်ႇလဵၵ်ႉ ၵွပ်ႈပိူဝ်ႈၶဝ်ဢမ်ႇဢဝ်ဢၼ်ၼႆႉမႃးၸႂ်ႉတိုဝ်း ၸင်ႇလႆႈပဵၼ်ၸိူင်ႉၼႆၼၼ်ႉၼႃႇ။ ႁႃႉ ပဵၼ်ၼၼ်ၼႃႇၶႃႈ။ မႅၼ်ႈၼႃႇ မိူဝ်ႈလဵဝ် ပိူၼ်ႈမိူဝ်းယဵပ်ႇမေႃႈၶဝ်ႈမေႃႈၽၵ်း ႁဝ်းဢမ်ႇႁတ်းတၵ်ႉသင် မေႃႈၶဝ်ႈၵေႃႈပိၼ်ႇ မေႃႈၽၵ်းၵေႃႈပိၼ်ႇ ဢဝ်လႃႈၼႃႇ။ ၵမ်းၼႆႉ ပႃးၵၼ်ဢိုပ်းဢိူဝ်ႈၼႃႇ ၼႃႇ။ ပေႃးဝႃႈ ငဝ်းလၢႆးလီ ဝၢၼ်ႈမိူင်းလီမႃး ဝၢၼ်ႈမိူင်းသႃႇယႃႇမႃး ၶဝ်ႈလႆႈၵူႈတီႈ ၵၼ်လႄႈၵေႃႈ ပဵၼ်ၼႃႈတီႈၶဝ် ၵၼ်လႄႈၵေႃႈ ပဵၼ်ဝႃႈ ႁဝ်းလူဝ်ႇလႆႈၵဵပ်းသိုၵ်းၸိူင်ႉၼႃႇ ပေႃးၵမ်းၵူၼ်းမိူင်းတုၵ်ႉၶ ယၢပ်ႇၽိုတ်ႇၶၢၼ်ၸႂ် တူၵ်းၵိၼ်းမႃးလႆႈ ယႃႇပေတဵၵ်းတဵင်ၵူၼ်းမိူင်းၼႆၼႃႇ ဢၼ်ၼႆႉ ႁဝ်းလူဝ်ႇလႆႈမီးၵၢၼ်ႁႄႉႁၢမ်ႈၵၼ်ၼႃႇ ၶေႃႈႁၢမ်ႈသီးၵၼ်သေ လူဝ်ႇလႆႈဢုပ်ႇဢေႃးၵၼ်ၼႃႇ ၵၢၼ်သိုၵ်းတေႃႇၵၢၼ်သိုၵ်းၼႃႇ ဢုပ်ႇဢေႃးၵႂႃႇၵၼ်လီလီ ဢမ်ႇလႆႈသေ တုၵ်းယွၼ်းၵၼ်ဢမ်ႇလႆႈ ဢုပ်ႇဢေႃးၵၼ်ဢမ်ႇလႆႈၵေႃႈ လဵဝ်သေ ပွႆႇပၢင်မၢၵ်ႇၵွင်ႈၸူးၵၼ်ၼႆႉ ၼႃႇ မၼ်းဝႆႉပၢင်မၢၵ်ႇၵွင်ႈၸူးၵၼ်ၵေႃႈ သမ်ႉဢမ်ႇႁတ်းလွင်ႈၼႃႇ မၼ်းပဵၼ်ၸိူင်ႉၼၼ်ၼႃႇ။ ၵမ်းမႃး ၶဝ်သမ်ႉတေဝႃႈ ဢူဝ်း တမႃး မႃးႁဵတ်းဢႃႇ သိုၵ်း ၶဝ်သမ်ႉတေဝႃႈ ၶႃႈတႄႉ ဢၼ်လႂ်ၵေႃႈ ယၢပ်ႇသုတ်းဢႃႇၼႃႇ။ ၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ မၢင်မဵဝ်းမႃးၼႆႉ ၶႂ်ႈဝႃႈၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ဝႃႈၼႆၼႃႇ။ ပဵၼ်ၼႃႈတီႈၶဝ် တင်းၵႂႃႇတင်းမူတ်းဢႃႈ ဝႃႈၸိူင်ႉၼၼ်။ ပေႃးႁဝ်းတေဝႃႈ ဝႃႈၸိူင်ႉၼႆ မၼ်းမႃးႁဵတ်းဢႃႈ သိုၵ်းမၼ်းမႃးယိုဝ်းလႄႈ မၼ်းတေဝႃႈ ဢၼ်လႂ်ၵေႃႈယၢမ်ႈၼႃႇ တႃႇ ၼႃႇ တႃႇတေလၢတ်ႈၵႂၢမ်းၼိုင်ႈၶေႃႈၼႆႉ မၼ်းၸင်ႇပေႃးယၢပ်ႇဢႃႈၼၼ်ႉၼႃႇ။ တေဢမ်ႇလၢတ်ႈၵေႃႈ ဢလူဝ်း ၼႃႇ တေလၢတ်ႈၵေႃႈ သၢင်ႈၼၵ်းၸႂ်ၼႃႇ တေဢမ်ႇလၢတ်ႈၵေႃႈ သၢင်ႈၼၵ်းၸႂ်ၼၼ်ႉၼႃႇ။ ဢၼ်လႂ်ၵေႃႈ ၸိၼ်းၸႃးယၢပ်ႇၼၼ်ႉၼႃႇ ၼၼ်ႉၼႃႇ။ ၵူၼ်းမိူင်းႁဝ်းၵေႃႈ ၼႃႇ ဢၼ်ယူႇ ဢေႃႈ ၼၼ်ႉၼႃႇ ၼၼ်ႉၼႃႇ တီႈမီးႁႅင်းၵူၼ်းသင် ၶူဝ်းလၢႆးမိူဝ်းၼူတ်ႇပၼ်ၶဝ်ၼၼ်ႉ ဢဵၼ်ႁႅင်းလွႆၶဝ်လႆႈယႂ်ႇမႃးၼၼ်ႉ မၢင်ၼၼ်ႉ တီႈသၢမ်ပႅင်ႇမၼ်းတႅမ်ႇၼႆႉ ၶူဝ်းလၢႆးမီး 10 ပၢႆ မိူဝ်းၼူတ်ႇပၼ်ၶဝ် ပၢႆႈၶိတ်းပၢႆႈၶႂၢင်ၶဝ်လႃႈၼၼ်ႉ လူဝ်ႇၺႃးတင်းၼၼ်ႉၼႆဝႃႈ ၼႃႇ ပီႈၼွင်ႉၵူၼ်းမိူင်းတႆးပွတ်းႁွင်ႇႁဝ်း ယင်းသေလၢႆၶူဝ်းလၢႆးယူႇၼႃႇ ပႃးၸဵမ်ၵဝ်ၶႃႈ ယင်းသေလၢႆယူႇ ယင်းသေလၢႆလႃႈ ယူႇၼႂ်းၸိုင်ႈတႆးပွတ်းႁွင်ႇၼႆႉ လွႆပေႃးဢမ်ႇငွၵ်ႈႁူဝ်လႆႈဢႃႈ။ မိူဝ်ႈလဵဝ်ၼႆႉ လွႆထၢင်ႇႁၢင်ႈၵူဝ် ထၢင်ႇၵူဝ်ငႃး တဵၵ်းတဵင်ပေႉၵိၼ်ၵူၼ်းမိူင်းဢႃႈ။ ၼႃႇ သိုပ်ႇလႄႈ ၵူၼ်းမိူင်းၵူဝ်ယဝ်ႉ ဢမ်ႇၵႃး တပ်ႉသိုၵ်းႁဝ်းၶႃႈၵေႃႈ သမ်ႉၵူဝ်ထႅင်ႈ။ ၵူဝ်ဢႃႈ မိူဝ်ႈလဵဝ်ၼႆႉ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ၵူဝ်ၼႃႇ လွႆၼႆႉ ယႃႇပေဝႃႈ ၶဝ်ဢမ်ႇၵူဝ်လႃႈ ၵူဝ်မိူၼ်ၵၼ်ၼႃႇ ႁဵတ်းၸိူင်ႉၼၼ်ၼၼ်ႉလႃႈ။ သင်ၸိူဝ်ႉဝႃႈ ႁဝ်းပီႈၼွင်ႉတႆးၼင်ႇၵၼ် ၶိုၼ်းဝၢႆႇပၢင်မေႃႈၵွင်ႈၸူးၵၼ်ၵေႃႈ ဢၢႆႈၵေႃႈဢမ်ႇဝႃႈ တီႈဢီႈၵေႃႈဢမ်ႇဝႃႈ ၽဝ် ႁဝ်းပီႈၼွင်ႉၶိုၼ်းတဝ်ၵၼ်ၼႃႇ။ ထၢၼ်ႇမီးၶီႈၶၢင်ႈၼႆၵေႃႈ ၵူၼ်းမိူင်းၼႆႉ ယင်းပိုင်ႈဢိင်ၶူဝ်းလၢႆးလႆႈဢႃႈၼႃႇ။ ဢၼ်မၼ်းယူႇၼႂ်းၼႃႈတီႈ ဢၼ်မၼ်းၵုမ်းထိင်းလႆႈဢႃႈ ၵႅတ်ႇၶႄလႆႈၵေႃႈ မၼ်းၵေႃႈတေဢဝ်ႁူမ်ႇလူမ်ႈၵႂႃႇပၼ်သေ ၵူၼ်းမိူင်းသေၼၼ်ႉၼႃႇ။ ၵမ်းၼႆႉ ပိူၼ်ႈဢဝ် ပဵၼ်ပၢင်တိုၵ်းလူင်ၵၼ်မႃး တင်းလွႆတင်းမၢၼ်ႈႁေ မၢၼ်ႈသမ်ႉပိုတ်ႇၾႆးၶဵဝ် လွႆတင်းတႆး သမ်ႉဢွၼ်ၵၼ်ၶိုၼ်းၵႂႃႇယိုဝ်းတႆးၶိုၼ်းႁေ တင်းၼၼ်ႉၼၼ်ႉလႃႈ။ ၵေႃႈပိူဝ်ႈတင်ႈတႄႇမိူဝ်ႈၼၼ်ႉမႃး ပီ 2020 21 မႃးၼႆႉၼႃႇ ဝၢၼ်ႈမိူင်းႁဝ်းၵေႃႈ သုၵ်ႉယုင်ႈဢူၼ်ၵဝ်းသေ ဢမ်ႇၸၢင်ႈႁဵတ်း တင်ႈတႄႇပီ 2016 မႃး ၵေႃႈၸႃႉပထမ မၢင်ႇၵၼ်တင်းၸိုင်ႈတႆးပွတ်းႁွင်ႇႁဝ်းၶႃႈၼႃႇ မၼ်းၵေႃႈဢမ်ႇၸၢင်ႈႁဵတ်းၼေႃႈ။ ၵေႃႈပိူဝ်ႈယွၼ်ႉပိူဝ်ႈဝႃႈ ၼႃႈတီႈၵဝ် ၼႃႈတီႈမႂ်း ပဵၼ်ၼႃႈတီႈသွၼ်ႉၼၼ်ႉၼႃႇ သွၼ်ႉၵေႃႈသွၼ်ႉၶိုၼ်း ၵေႃႈဢမ်ႇၸၢင်ႈႁဵတ်း ၵေႃႈႁဵတ်းၶိုၼ်း ၵူၼ်းမိူင်းၵေႃႈ ဢမ်ႇၶႂ်ႈမီးတီႈယူႇ တပ်ႉသိုၵ်းၸိုင်ႈတႆးႁဝ်းၵေႃႈ ဢမ်ႇၶႂ်ႈမီးတီႈယူႇယဝ်ႉ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ပေႃးႁဝ်းတေမႃးလၢတ်ႈၸိူင်ႉၼႆ သင်တေဝႃႈ မႃးၵႄႈၼႃႇၵႃႈႁိုဝ် မႃးႁဵတ်းတူၺ်းလႃႈ သိုၵ်းၼႆႉ သင်တေဝႃႈထႅင်ႈ မၼ်းယၢပ်ႇၼႃႇ ပဵၼ်ၸိူင်ႉၼၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ။ ၵေႃႈ ငဝ်းလၢႆးတီႈဢွၵ်ႇတၢင်းႁိုဝ်တႄႉၵေႃႈ ဢမ်ႇႁူႉ တွၼ်ႈတႃႇၶဝ်ႈတၢင်းမိူဝ်းၼႃႈတႄႉၼႃႇ။ ၶႃႈၵေႃႈ ဢမ်ႇလၢမ်းၶႃႈလႆႈၼႃႇ။ ၶႃႈ ဢၼ်တွၼ်ႈတႃႇၶႃႈၼႆႉၶႃႈ ပေႃးမီးၶၢဝ်ႇမီးငၢဝ်းသင်သင်သေ ပေႃးမၼ်းၶေႃႈမၼ်းမႅၼ်ႈသေၵေႃႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ယူႇသင်ၵိၼ်သဝ်း ၼႂ်းပိုၼ်ႉတီႈသင်သင် တီႈၼၼ်ႈတႄႉၵေႃႈ ၶႃႈလၢတ်ႈပၼ်လႆႈဢႃႈ။ ၶႃႈဢမ်ႇၵူဝ်လူး ၶႃႈႁတ်းလၢတ်ႈဢႃႈၼႃႈ။ ပေႃးသူ ယဵၼ်ဝႆႉသီႇသီႇ မိူၼ်ၼမ်ႉႁူတ်းၾႆးယူႇၵၼ်ၼႃႇ တၢႆႁိုဝ်လႃႇ ၼႃႈ။ ယဵၼ်သီႇသီႇ မိူၼ်ၼမ်ႉႁူတ်းၾႆးဝႆႉယူႇၼၼ်ႉ ၼႆႉ တၢင်းၼၼ်ႉၼၼ်ႉ မၼ်းတၢႆႁိုဝ်လႃႇ ၼေႃႈ။ မူတ်းဢႃႈ။ ၼၼ်ႉၼႆႉ မၼ်းယၢပ်ႇတၢင်းၼၼ်ႉၼႃႇ ၶႃႈဢႃႈ။ ဢေႃႈ ယဵၼ်ဢႃႈ ယဵၼ်ဝႆႉဢႃႈ မၼ်းမိူၼ်ၼမ်ႉႁူတ်းၾႆးဢႃႈ မၼ်းတၢႆႁိုဝ်ဢႃႈ ၼႃႈ။ လႆႈၵူဝ်လႃႈ ႁိမ်းလႆႈၵူဝ်လႃႈ။ ပေႃးတပ်ႉသိုၵ်းၸိုင်ႈတႆးႁဝ်း ၶဝ်ႈၼႂ်းဝၢၼ်ႈပီႈၼွင်ႉလွႆ ယႃႇပေၼုင်ႈၶူဝ်းသိုၵ်း ယႃႇပေပႃးၵွင်ႈၶဝ်ၼႃႈ လွႆၼႆႉ ႁၢမ်ႈႁႄႉႁဝ်းလႆႈဢႃႈ။ တႄႇပေႃးလွႆၶဝ်ႈမႃးၼႂ်းဝၢၼ်ႈတႆးမႃး တႄႇတႆးမီးၶေႃႈႁၢမ်ႈႁႄႉ ၸိူင်ႉၼၼ်ၼၼ်ႉလႃႈ။ မၼ်းပဵၼ်ၸိူင်ႉၼၼ်ၼႃႇ ႁဝ်းၵေႃႈဢမ်ႇပွင်ႇၸႂ်ၼႃႇ။ ပေႃးတေဝႃႈၸိူင်ႉၼႆမႃး ၸိူင်ႉၼႆ ပဵၼ်သိုၵ်းယဝ်ႉဢႃႈ ၼႃႈ။ တပ်ႉသိုၵ်းဢၼ်ဝႃႈၼၼ်ႉ လူဝ်ႇလႆႈပဵၼ်ၶႃၵူၼ်းမိူင်းႁႃႉ၊ ၵူၼ်းမိူင်းလူဝ်ႇလႆႈပဵၼ်ၶႃသိုၵ်းႁႃႉ ဢၼ်ဝႃႈၼၼ်ႉၼႃႇ။ ဢၼ်ၼႆႉ ႁဝ်းသမ်ႉလူဝ်ႇလႆႈဝူၼ်ႉၼႃႇ ၼႃႈ။ ၼၼ်ႉ ဢေႃႈ ဢေႃႈၶႃႈ။ ၵပ်းသိုပ်ႇၵႂႃႇယူႇ ဢဝ်မႃးၶင်ဝႆႉတီႈမၢၼ်ႈတူင်ႇၼႃႇ။ တႄႇဝႃႈ တၢႆၼႆၵေႃႈ ၶဝ်ၵေႃႈၼႄသၢၵ်ႈသေႇလၵ်းထၢၼ်မၼ်းလႆႈ ႁဵတ်းၸိူင်ႉၼၼ်ၼႃႇ။ ဢၼ်ၺွပ်းတႄႉ ႁဝ်းဝႃႈ ၺွပ်းတီႈၼႃးမႅဝ်းၼႆႉ ၺွပ်းၼႂ်းဝၼ်းထီႉ 10 ၺွပ်းၼႂ်းဝၼ်းထီႉ 10 ဝၼ်းထီႉ 20 ဢႃႇ ၼႃႇ။ မိူဝ်ႈၼႂ်းဝၼ်းထီႉ 19 ၼႆႉ တုၵ်ႉမီးၼႃးပုင်ႇ ဝၼ်းထီႉ 19 ၸင်ႇၶိုၼ်းၶဝ်ႈမႃးတၢင်းၼႃးပဵင်း ဝၼ်းထီႉ 20 ၶိုၼ်းၶဝ်ႈမႃးတၢင်းၽၢႆႇပၢင်တိုင်ပၢင်တီး ၶဝ်ၵေႃႈဝႃႈႁင်းၶဝ် သုတ်ႇထွႆဢွၵ်ႇၶိုၼ်းသေလႄႈ မၼ်းတႄႉၼၼ်ႉၼႃႇ တီႈႁဝ်းတၢင်းၼၼ်ႉၼႃႇ မၼ်းၵေႃႈပဵၼ်သိုၵ်းလွႆဝႆႉ မၼ်းပဵၼ်သင်သြႃႇၼၼ်ႉၼႃႇ သြႃႇႁႂ်ႈပီႈမႆႈၸႂ်ၼၼ်ႉၼႃႇ ဢၼ်မႆႈၸႂ်တႄႉၵေႃႈ မႆႈၸႂ်ယူႇၵူၺ်း မႆႈၸႂ်တႄႉၵေႃႈ တႄႇဝႃႈႁဝ်းၵေႃႈဢမ်ႇႁူႉၸွမ်းၼမ်ႉၸႂ်ပိူၼ်ႈ ႁဵတ်းၸိူင်ႉၼၼ်ၼၼ်ႉၵႂႃႇ ပေႃးဝႃႈၸိူင်ႉၼၼ်ၵေႃႈ တေထွႆၶိုၼ်းၵူၺ်း တေၶိုၼ်းမိူဝ်းၵူၺ်းၼၼ်ႉၼႃႇ ၵမ်းၼႆႉမိူဝ်း ပေႃးမႃးတၢင်းမိူင်းတၢင်ႇ ဢၼ်ႁဝ်းလႆႈဢုပ်ႇၵၼ်ၼႆႉ မၼ်းတေမီးယူႇ ၶၢဝ်းယၢမ်းၵၢင်ၼႂ်မွၵ်ႇ ဢၼ်ၶဝ်ၵပ်းသိုပ်ႇမႃး 11 မူင်းၵမ်း 12 မူင်းၵမ်းၼႃႇၼေႃႈ။ ၵေႃႈမၼ်းၶိုၼ်းမႃးမိူင်းတၢင်ႇ လုၵ်ႉမိူင်းတၢင်ႇၼႆႉ တေၶိုၼ်းဢွၵ်ႇၵႂႃႇဝၢႆးဝၼ်း ၶၢဝ်းယၢမ်းမွၵ်ႇ 2 မူင်းၶိုင်ႈၸိူဝ်းၼႆႉ သင်ၸိူဝ်ႉဝႃႈ ႁဝ်းတေၵႂႃႇတၢင်းမိူင်းလူင် ႁဝ်းတေၵႂႃႇတၢင်းမိူင်းၵုတ်ႈဢႃႇၼႃႇ သင်ၶဝ်လၢတ်ႈၶႃႈၼႃႇ ၶႃႈၵေႃႈတေဢမ်ႇပၼ်ၶဝ်ၵႂႃႇ။ ႁဝ်းႁူႉယဝ်ႉ တၢင်းၼႂ်းၼႃႈတီႈဝၼ်း ႁဝ်းပဵၼ်ၵူၼ်းၸႃႇတိၼႂ်းၸိုင်ႈတႆးပွတ်းႁွင်ႇ ၵႃႈလႂ်လွႆၸႅတ်ႈယၢမ်း ၵႃႈလႂ်ၶဝ်တင်ႈလၢၼ်ႇဝႆႉဢႃႇ တူဝ်ၵူၼ်းမိူင်းၵႂႃႇမႃး ယင်းၶၢၼ်ၸႂ်လႄႈ ဢၼ်ၼႆႉပဵၼ်ဢၼ်ၼႆႉ ယူႇၼႂ်းၵၢၼ်သိုၵ်းသေ ၽၵ်းၵွင်ႈပွတ်းသေ ၶဝ်ႈၵႂႃႇၼႂ်းပိုၼ်ႉတီႈၼႆႉ မၼ်းထုၵ်ႇလီလႆႈပဵၼ်ၼႃႇ တၢင်းၼႆႉ ပိူၼ်ႈဢဝ်ၶေႃႈဢၢင်ႈလႆႈ ၵူႈၸိူဝ်ႉၵူႈလွင်ႈၼႃႇ မၼ်းပဵၼ်ၸိူင်ႉၼၼ်ၼႃႇၵႂႃႇ။ တီႈတေႃႉသင်ႇၼႆႉ မိူဝ်ႈလႄႇတႄႉ တီႈႁိူၼ်းၶႃႈဝႃႈ မၼ်း တီႈပဵၼ် ၶႃႈယင်းတႅမ်ႈၽိတ်းဝႆႉ တႅမ်ႈဝႆႉဝၼ်းထီႉ 29 ၼႂ်းဝၼ်းထီႉ 27 ဝၼ်း 7 လိူၼ်ၼႃႇ ဢၼ်တီႈပႂ်ႉၵွင်းဝွင်း ဝၢၼ်ႈၵွင်းဝွင်း တီႈမိူင်းထႆး တီႈသူင်ႇမႃးပၼ် ၵမ်းၼႆႉ ၶႃႈၸင်ႇဝႃႈ မၼ်းယႃႇပေၼွၼ်းၼႆ ဝၢၼ်ႈၵွင်းဝွင်းၼႃႇ ပႆႇႁႃ မၼ်းတူၵ်းၶုမ်ႇဢိတ်း ၵေႃႈ မိူဝ်းၼွၼ်းတေႃႉသင်ႇဢဝ်လႄႈ မိူဝ်းပႆႇပႃးတီႈႁိူၼ်းသေဝႆႉ ပႃး မိူဝ်းထၢမ်ႁႃၶဝ် ထၢမ်ႁႃၵူၼ်းၼႂ်းဝၢၼ်ႈတေႃႉသင်ႇၵေႃႈ ႁူႉႁိူၼ်းဢူၵ်းတမႃႉၶဝ် ပဵၼ်ၵေႃႉ ႁိူၼ်းလင်လင်ၼႆႉၵေႃႈ ၸင်ႇ မၼ်းၸင်ႇမိူဝ်းထၢႆႇမႃး ဝီႇတီႇဢူဝ်ႇမၼ်းသေ ၸင်ႇမိူဝ်းၼင်ႈၼႃႈႁိူၼ်းသေမႃး ၼႆႉ ႁိူၼ်းသြႃႇႁဝ်း ႁဵတ်းၼႆပဵၼ်ၼႆ မိူၼ်ၵႂႃႇတီႈလုၵ်ႉတၢင်းငဝ်ႈငုၼ်းတႄႉ ဢွၵ်ႇၵႂႃႇတႄႉ တီႈၶိုၼ်ႈတၢင်းတေႃႉသင်ႇ ႁူးသူၼ် ၶိုၼ်းၵဝ်ႇၶိုၼ်းမႂ်ႇ ၶဝ်သင်ႇသိင်ႇတႃႉၵႂႃႇ ၸိူဝ်းၼၼ်ႉၵေႃႈ မၼ်းၵေႃႈၵပ်းသိုပ်ႇမႃးယူႇ တင်းလၢႆတီႈ လွတ်ႈၽေး လွတ်ႈၽေး မိူင်းလူင်ၼႆႉ တေႃႉသင်ႇၼႆႉ မၼ်းလီၵႂႃႇၵၼ် 16 လၵ်းႁႅင်းၼႃႇ။ မိူင်းမိူဝ်းတေႃႉသင်ႇ မၼ်းသမ်ႉလႃႈလင်လီၵႂႃႇ တင်းမိူင်းလူင် သင်ႁူႉတင်းၼၼ်ႉ မၼ်းလၢတ်ႈမႃး မၼ်းၵႂႃႇၼွင်ႉပုၼ်ႉ ၼိုင်ႈၸမ်သေၵႃႈ။ ဢၼ်ၼႆႉ ဢူၵ်းၸႂ်တင်းႁိုဝ် ႁူႉၵႂႃႇလႄႇတၢင်းႁူးသူၼ် ၵႂႃႇလႄႇတၢင်းႁိူၼ်းဝူဝ်း ၵႂႃႇလႄႇတၢင်းၶိုၼ်းၵဝ်ႇၶိုၼ်းမႂ်ႇ ၶိုၼ်းလူင်းမႃးတၢင်းထုင်ႉပုင်ႇဝူဝ်း မႃးလႄႇၼႂ်းဝဵင်းၵျွၵ်ႉမႄး ပေႃးၵႃႈႁိုဝ် သမ်ႉၶိုၼ်းလုၵ်ႉၼႃးပုင်ႇၼႃးပဵင်း ၶိုၼ်းမႃး မႃးၶိုၼ်းပႅၼ်ႇမႃးတၢင်းပၢင်တိုင် ၶၢတ်ႇပေႃးၸႂ်ႉသုတ်းထွႆဢွၵ်ႇ ယႃႇမၼ်းလွတ်ႈၽေးၵေႃႈ ပေႃးဝႃႈ မၼ်းၵေႃႈထွမ်ႇယူႇၵူၺ်း ၵေႃႈဢွၵ်ႇၸႂ်ဢွၵ်ႇၶေႃးၵေႃႈ တင်းႁိုဝ်ဢမ်ႇႁူႉ မႃးယဝ်ႉသေၵႂႃႇယဝ်ႉလႃႈ ၵမ်းၼႆႉ ဢွၵ်ႇၵႂႃႇၼႂ်းၶၢဝ်းယၢမ်းဝၢႆး 2 မူင်း တႄႇဢၼ်လႆႈႁူႉၶၢဝ်းယၢမ်းၶဝ်တႄႉ ထိုင်လႂ် ဢွၵ်ႇၵႂႃႇၶၢဝ်းယၢမ်းလႂ်ၼႆႉၼႃႇ ၶၢဝ်းယၢမ်း 12 မူင်း မၼ်းယင်းၵပ်းသိုပ်ႇမႃးယူႇ။ မိူဝ်ႈ 11 မူင်းတႄႉဝႃႈ သုတ်းထွႆဢွၵ်ႇၶိုၼ်းၼႃႇ တႄႉဝႃႈ ၵူၼ်းဢဝ်ႁူမ်ႇလူမ်ႈတင်းမူတ်းတႄႉၵေႃႈ တေမီးယူႇႁူၵ်းၵေႃႉ သီႇၵေႃႉၼေႃႈ တင်းမူတ်းတေမီးၶဝ်ႁူၵ်းၵေႃႉ ႁဵတ်းၸိူင်ႉၼၼ်ၼႃႇ။ သင်ၸိူဝ်ႉဝႃႈ ၵႂႃႇၸွမ်းၵၼ်တင်းမူတ်းၼႆႉ ၺႃးၵိၼ်ၵႂႃႇတင်းၵႂႃႇ ဝၢႆႇၾၢႆႇတူၵ်းဢႃႈ ဝၢႆႇၾၢႆႇတူၵ်းဢႃႈ ဝၢႆႇၾၢႆႇၶႃႈတူၵ်း ၶႃႈသမ်ႉလိုမ်းတူၺ်းဢႃႈ။ ဝၢႆႇၾၢႆႇတူၵ်းဢႃႈ ပီႈၼွင်ႉဢႃႈ မိူဝ်ႈဝႃးၵေႃႈဢွၵ်ႇ ဝၢႆႇၾၢႆႇတူၵ်းဢႃႈ ဢမ်ႇလႆႈတူၺ်းလႃႈ။ သင်ၸိူဝ်ႉဝႃႈ ၶဝ်လၢတ်ႈၶႃႈတႄႉၵေႃႈ မၼ်းၵေႃႈတေဢမ်ႇပဵၼ်သင်ၼေႃႈ၊ ႁဝ်းပေႃးႁူႉလႄႈ သဵၼ်ႈတၢင်းဢၼ်တၢင်းလႂ်တေလွတ်ႈၽေး လွတ်ႈၽေးႁဵတ်းၸိူင်ႉၼၼ် ယိၼ်းသေလၢႆၵၼ်ယူႇ ယိၼ်းဢီးလူၵၼ်ယူႇ။ လွင်ႈၵႂၢမ်းတႃႇသူမ်ႇၶူမ်ၽၢတ်ႇပလိၵ်ႈၶႃႈတေႃႇၵၼ် ႁဝ်းၵေႃႈဢမ်ႇလႆႈမီးသင်။ ပေႃးတေဝႃႈ ၵၢၼ်ၸိူဝ်ႉၸၢတ်ႈၼႆႉ ယူႇၽႂ်လႂ်ႁဵတ်းၵေႃႈ ဢမ်ႇပဵၼ်သင်ၼႃႇ။ ၵူၺ်းၵႃႈ ႁဝ်းၽႃႇၵၢင်ဝၢင်းၶိုင်သေ ႁဵတ်းၸိူင်ႉၼၼ်ၼႃႇ ႁဝ်းၶႃႈၵေႃႈဢမ်ႇလႆႈဝႃႈ ဢၼ်လႆႈၶိုၼ်းငိၼ်းၼႆႉၵေႃႈ ႁဝ်းဝႃႈ မႃးၶင်ဝႆႉတၢင်းၼႂ်းမၢၼ်ႇတူင်ႇ ယူႇဝႆႉၼႂ်းထိူၼ်ႇၼႃႇ။ မီးဝႆႉၶွၵ်ႇၶဝ်ၼႆႉ ဢၼ်တီႈၶဝ်ၶင်တီႈယူႇဝႆႉၼႂ်းတပ်ႉၶဝ် ၶဝ်ႁဵတ်းၶွၵ်ႇဝႆႉၸိူင်ႉၼၼ်ၼႃႇ။ တီႈၵုမ်းၶင် သမ်ႉမႃးယူႇဝႆႉၼႂ်းထိူၼ်ႇတီႈၼိုင်ႈ ႁဵတ်းၸိူင်ႉၼၼ်ၼႃႇ။ ၸဝ်ႈတႄႉၵေႃႈ ၸဝ်ႈတႄႉၵေႃႈဢမ်ႇႁူႉ ဢၼ်တႄႉၵပ်းသိုပ်ႇၵၼ်ၼႂ်းပိုၼ်ႉတီႈတႄႉ ၶဝ်ၵေႃႈလၢတ်ႈၼႄမႃးတင်းၼၼ်ႉၼႃႇ။ ပႃႇလႅင် ပႃႇလႅင်ၼႆႉ တေဢမ်ႇဝႆႉယဝ်ႉ။ ၵွၼ်ႇသလမ်ၵေႃႈဢမ်ႇဝႆႉ ပႃႇလႅင်ၵေႃႈဢမ်ႇဝႆႉ ၶဝ်ဢမ်ႇဢဝ်ၶိုၼ်ႈမႃးတၢင်းပုၼ်ႉ။ ပေႃးဝႃႈမၼ်းၶဝ်ႈတၢင်းၺွပ်းတီႈၼႃးမႅဝ်းၼႆႉသေ ပေႃးၺွပ်းတီႈၼႃးမႅဝ်းၼႆႉ ၶိုၼ်းၼၼ်ႉၵေႃႈ ပေႃးဢဝ်သူင်ႇမိူင်းၵုတ်ႈဢႃႈ ဢဝ်ၵႂႃႇတီႈပၢင်ပဵတ်ႇၼႆႉ ပေႃးလုၵ်ႉပၢင်ပဵတ်ႇၼႆႉ သမ်ႉပေႃးၶိုၼ်းၶဝ်ႈတၢင်းမိူင်းမိတ်ႈ ၶဝ်ႈမိူင်းမိတ်ႈ ၶိုၼ်းၶဝ်ႈမၢၼ်ႇတူင်ႇၵမ်းလဵဝ်လူင်ဢႃႈ ဢမ်ႇလႆႈမႃးတၢင်းပႃႇလႅင် ၵွၼ်ႇသလမ်ဢမ်ႇလႆႈမႃး ၵျွၵ်ႉၽိဝ်ႇပၢင်လူမ်းၵေႃႈ ဢမ်ႇလႆႈမႃး ၼႆၸိူင်ႉၼၼ်ၼႃႇ။ ဢမ်ႇႁူႉ ပေႃးၵမ်းၽၢႆႇလင်ၼႆႉ ယူႇၶဝ်ၶၢႆႉမႃးတၢင်းပုၼ်ႉ ဢၼ်ၶိုၼ်းထၢမ်ၵႂႃႇၼႂ်းဝူင်ႈပုၼ်ႉၼႆႉၵူၺ်း။ မိူဝ်ႈၼႆႉပဵၼ်ဝၼ်းသဝ်ၼေႃႈ ၸႃႉ။ မိူဝ်ႈၼႆႉပဵၼ်ဝၼ်းသဝ် ၶိုၼ်းထၢမ်ၵႂႃႇဝၼ်းဢႃးတိတ်ႉတီႈၽၢၼ်ႇမႃးၵေႃႈ တီႈပူၼ်ႉမႃးၼႆႉၵူၺ်းၼႃႇ။ မၼ်းယူႇဝႆႉတၢင်းၽၢႆႇတၢင်းၼၼ်ႉၼႃႇ တၢင်းမၢၼ်ႇတူင်ႇယူႇ တႄႉၵေႃႈမီးဝႆႉၼႂ်းထိူၼ်ႇတီႈၼိုင်ႈၼၼ်ႉၼႃႇ။ ဢၼ်ဝၼ်းၼၼ်ႉတႄႉၵေႃႈ ပူၼ်ႉမႃးပၢၼ်ၸိူဝ်းၼႆႉတႄႉၵေႃႈ လႆႈငိၼ်းၶၢဝ်ႇယူႇ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈဢမ်ႇႁူႉၼၼ်ႉၼႃႇ။ ဝႃႈၸိူင်ႉၼၼ်ၼၼ်ႉၼႃႇၼေႃႈ။ ၼႆႉၵေႃႈႁဝ်းၵေႃႈဢမ်ႇႁူႉၸွမ်း ပေႃးဝႃႈႁဝ်းမၼ်းၵေႃႈဢမ်ႇလႆႈသၢၵ်ႈသေႇလၵ်းထၢၼ်မၼ်းမႃးသင်သင် ႁဵတ်းၸိူင်ႉၼၼ်ၼၼ်ႉၼႃႇၼေႃႈ။ ဢေႃႈၶႃႈ ဝႆႉယိၼ်းၸူမ်းၶႃႈ ဝႃႈၸိူင်ႉၼၼ်ၼႃႇ။ မႂ်ႇသုင်ၶႃႈၼေႃႈ ၼႂ်းၶမ်ႈၶိုၼ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ။ မႂ်ႇသုင် မႂ်ႇသုင်ၵူႈၵေႃႉၵူႈၵူၼ်းၼေႃႈ ၼႂ်းၶမ်ႈၶိုၼ်းၼႆႉၼေႃႈ။ ၼႆႉၵေႃႈ ဢၼ်ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ၸိုင်ႈတႆးပွတ်းႁွင်ႇ သႃႇပႅင်ႇမၢၼ်ႈၸႅမ် ၼႂ်းပီ 2023 တေႃႇပေႃး 24 25 ၼႆႉ ဢၼ်ၵဵပ်း ၼႂ်းပီ 2025 ၼႆႉ ၵေႃႈမွၵ်ႈ 10 ပၢႆဢႃႈ ဢၼ်ၵဵပ်းၵႂႃႇၵူၼ်းၼႆႉ။ ၵူၺ်းၵႃႈ မိူဝ်ႈငဝ်းလၢႆးလီ မိူဝ်ႈၶဝ်လႆႈမႃးၵဵပ်းၵူၼ်းၵႂႃႇ ယၢမ်းမိူဝ်ႈၵူၼ်းမိူင်းတုၵ်ႉၶၸိူင်ႉၼႆဢႃႈ မၼ်းမိူၼ်ၼင်ႇ တပ်ႉသိုၵ်းၸိုင်ႈတႆးႁဝ်းၶႃႈၼႆႉ ၵွင်ႈလင်ပႅတ်ႈ ပေႃႈမႄႈပီႈၼွင်ႉၵူၼ်းမိူင်း။ ဢၼ်ၼႆႉ ၵၢင်ၸႂ်ပေႃႈမႄႈပီႈၼွင်ႉၵူၼ်းမိူင်း လၢတ်ႈမႃးၵေႃႈ ဢၼ်ၵေႃႈ ၼေႃႈ ၼႃႇ သမ်ႉမီးၼႃႈတီႈပုၼ်ႈၽွၼ်းသင်ႁႃႉ တွၼ်ႈတႃႇတေၶိုၼ်းမႃးလၢတ်ႈသေ မႃးႁႄႉႁၢမ်ႈသေ တွၼ်ႈတႃႇတေၶိုၼ်းငုပ်ႉငီႉ တၢင်းၽၢႆႇတပ်ႉသိုၵ်း TNLA ၶဝ် ၼင်ႇႁိုဝ်ၵူၼ်းမိူင်း ပေႃးတေလႆႈယူႇသႃႇလူမ်ၸႂ် ၼင်ႇႁိုဝ်ဝၢၼ်ႈမိူင်းႁဝ်းၶႃႈ ပေႃးတေလီၶိုၼ်းမႃး ဢၼ်ဝႃႈၼၼ်ႉၶႃႈၼေႃႈ။ ပေႃးတေဝႃႈ မိူဝ်ႈဝၢၼ်ႈမိူင်းသႃႇယႃႇၵူၺ်း တွၼ်ႈတႃႇတေၶိုၼ်းမႃးၵဵပ်းၶဝ်ႈၵဵပ်းငိုၼ်းၵဵပ်းၵူၼ်းယူႇ တၢင်းၼၼ်ႉတီႈတႄႉၵေႃႈ ယၢမ်းမိူဝ်ႈၵူၼ်းမိူင်းတူၵ်းၵိၼ်းယၢပ်ႇၽိုတ်ႇၶၢၼ်ၸႂ်ၼႆႉ သမ်ႉဢမ်ႇႁၼ်ထိုင်ႁဵတ်းၸိူင်ႉၼၼ်။ ဢၼ်ၼႆႉပဵၼ်သဵင်ၵၢင်ၸႂ်ၵူၼ်းမိူင်းယူႇၼႂ်းပိုၼ်ႉတီႈၼေႃႈ။ ၵဝ်ၶႃႈၵေႃႈဢမ်ႇၸၢင်ႈႁိုဝ် သႃႇပႅင်ႇ ဝၢၼ်ႈတႅမ်ၼႆႉ တေမီးယူႇ 200 ပၢႆၼႃႇ၊ သႃႇပႅင်ႇၼႆႉ 50 မႆႉႁုင်းတေမီး 100 ပၢႆ ႁဵတ်းၼၼ်ၼႃႇ။ ၼႂ်းၵႃႈသၢမ်ဝၢၼ်ႈၼႆႉ မၼ်းၸပ်းၵၼ်ၼႃႇၼေႃႈ။ သမ်ႉပဵၼ်ဢုၵ်ႉၸုဝၢၼ်ႈတႅမ် ဢုၵ်ႉၸုဝၢၼ်ႈတႅမ် ၼႂ်းဢိူင်ႇမိူင်းလူင် ၸိူဝ်းၼႆႉပဵၼ်ၼႂ်းၼႃႈတီႈၵုမ်းၵမ်ၶွင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈ ၸိုင်ႈဝႃႈၼၼ်ၶႃႈၼႃႇ။ ဢၼ်ၼႆႉၵေႃႈယွၼ်းႁႂ်ႈ ၽူႈယႂ်ႇၵူၼ်းလူင်ၼႂ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ပေႃးလႆႈငိၼ်းၼႆၵေႃႈ ယူႇတီႈၵဝ်ၶႃႈၵေႃႈ ဢမ်ႇလႆႈပဵၼ်ၸႂ်ၽၢႆႇလႂ်ၽၢႆႇၼိုင်ႈၼႃႇ။ ၵဝ်ၶႃႈၵေႃႈႁၵ်ႉတပ်ႉသိုၵ်းႁဝ်းၶႃႈ တင်းသွင်မူႇသွင်ၸုမ်း သွင်ၽၢႆႇသွင်တၢင်း မိူၼ်ၵၼ် ၸဵမ်ပႃႇတီႇၵၢၼ်မိူင်းႁဝ်းၶဝ် ၵဝ်ၶႃႈၵေႃႈဢမ်ႇၶႂ်ႈသႂ်ႇၶႂ်ႈၼႄး။ ၵူၺ်းၵႃႈ လူဝ်ႇလႆႈၶိုၼ်းမူၼ်ႉမႄးၼႂ်းလၵ်းၼမ်းပေႃႇလသီႇသေ တူဝ်ၸႂ် ၼႂ်းမုၵ်ႉၸုမ်းသူၸဝ်ႈသေ တွၼ်ႈတႃႇတေၶိုၼ်းပူၵ်းပွင်ၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ တွၼ်ႈတႃႇၶၢဝ်းတၢင်းမိူဝ်းၼႃႈသေ တေႁႂ်ႈၶိုၼ်းသိုပ်ႇယၢင်ႈၵႂႃႇ တေႁႂ်ႈၶိုၼ်းသိုပ်ႇပူၵ်းပွင်ၵႂႃႇ တွၼ်ႈတႃႇၸိူဝ်ႉၶိူဝ်းၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈလႄႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း ၸိူဝ်းဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈသင်သိင်ၸၢတ်ႈၵႂႃႇၸိူဝ်းၼၼ်ႉၼႆၵေႃႈ ႁႂ်ႈသူၸဝ်ႈပွင်ႇၸႅင်ႈလႅင်းၸႂ်ဢိတ်း။ ပေႃးႁဝ်းၶႃႈတေဝႃႈ ၵဝ်ၵေႃႈၵူဝ် မႂ်းၵေႃႈၵူဝ် ၵုမ်ႇဢၼ်ၵၼ်ၵူဝ် ၵူၼ်းမိူင်းၵေႃႈၵူဝ်ၶႃႈ။ ပေႃးတေဝႃႈ သူၸဝ်ႈတေမီးပဵၼ်ၼႃႈတီႈလၢႆလၢႆၶႃႈၼႃႇ။ ၼႃႈတီႈဢၼ်ဝႃႈ မီးၼႃႈတီႈၵဵပ်းၶဝ်ႈၵဵပ်းငိုၼ်းၵဵပ်းၵူၼ်းသေ တႄႉဝႃႈ ပုၼ်ႈၽွၼ်းၼေႃႈ တွင်ႈမီးၶႃႈၼႃႇ ပုၼ်ႈၽွၼ်း။ ပုၼ်ႈၽွၼ်းၵေႃႈ လူဝ်ႇလႆႈမီးပႃးၶႃႈ။ ယႃႇပေမီးၼႃႈတီႈလၢႆလၢႆၵူၺ်းၶႃႈ၊ လူဝ်ႇလႆႈမီးပုၼ်ႈၽွၼ်းပႃး။ ႁဵတ်းၸိူင်ႉၼၼ်ၼႃႇၶႃႈၼေႃႈ။ မိူဝ်ႈလဵဝ် ၵူၼ်းမိူင်းႁဝ်းၶႃႈ ဢၼ်ယူႇသၢင်ႈၵိၼ်သဝ်း ၼႂ်းပိုၼ်ႉတီႈၼႆႉ မီးၶဝ်ႈၵေႃႈဢမ်ႇလႆႈၵိၼ်၊ မီးႁိူၼ်းဢမ်ႇလႆႈယူႇ၊ မီးၵူႇၵေႃႈ သမ်ႉပေႃးဢမ်ႇလႆႈၼွၼ်းၼႃႇ။ ဢမ်ႇလႆႈယူႇဢႃႈ တီႈႁိူၼ်းၼႆႉ လွႆသမ်ႉတဝ်တၢင်း ႁဵတ်းၸိူင်ႉၼၼ်ၼႃႇၼေႃႈ၊ သမ်ႉမိူၵ်ႈၼႃႇ သမ်ႉယႃႉ သမ်ႉတဝ် ပိူၼ်ႈၵေႃႈဢမ်ႇၸၢင်ႈႁႂ်ႈၼၼ်ႉၼႃႇ။ တေပၼ်ၵူၼ်းမိူင်းၼႆႉ မူၵ်းထိူၼ်ႇမူၵ်းၶိူဝ်း ယူႇၼႂ်းထိူၼ်ႇၼႂ်းၶိူဝ်းၶႃႈၼႃႇ။ သေလႄႈ ႁဝ်းပဵၼ်ၵူၼ်းထိူၼ်ႇၼႆႉ တူင်ႇပၢင်ႉၵၼ်ၶဝ်ႈထိူၼ်ႇထႅင်ႈတိၵ်းတိၵ်း ႁဵတ်းၸိူင်ႉၼၼ်ၼႃႇၶႃႈလႃႈ။ ဢၼ်ၼႆႉၵေႃႈ ယွၼ်းႁႂ်ႈ ၼႂ်းၽူႈယႂ်ႇၵူၼ်းလူင် ၼႂ်းၸုမ်းပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၼႃႇ ၶမ်ႈဝႃးၵေႃႈ လၢႆႉသူတ်းယူႇၼေႃႈ။ ၵွင်ႈမၼ်းသမ်ႉပေႃးလီလႃႈ ထႅင်ႈၶိူင်ႈၼႃႇ ၶိူင်ႈၼႆႉ ဢၼ်ပေႃးလီ ၵႆႉၵႃႈမိူဝ်ႈၼႆႉ မႄးမႃးယဝ်ႉၼႃႇ။ ဢၼ်ၶိူင်ႈၼႆႉၵေႃႈ ၶိုၼ်းမႄးမႃးယဝ်ႉ။ ၵေႃႈဢၼ်ၼႆႉၵေႃႈ တေတႅင်ႇလႅင်းလီယူႇၼေႃႈ။ မိူဝ်ႈဝႃးၼႆႉ မၼ်းမူဝ်းမၼ်းလမ် ပေႃးၶဝ်လၢတ်ႈၵႂၢမ်းၵႂႃႇ ၶၢမ်ႇပွင်ႇ ထၢမ်ဝႃႈ မဝ်းလဝ်ႈသေ လၢတ်ႈၵႂၢမ်းႁႃႉ သီႇလီႇၵွင်ႇငူဝ်းၼႃႇ ယႃႇပေတူၺ်းၼႃႈၵၼ်ယဝ်ႉၼႃႇ။ ၶၢမ်ႇဝႃႈၶႃႈလၢတ်ႈဝႆႉ ၵႆႉၵႃႈထွမ်ႇသဵင်ဢဝ်ၵႂႃႇလႃႈ မၼ်းလႆႈၵွင်ႇမူဝ်းၶႃႈလႃႈၼေႃႈ။ ၼၼ်ႉပၼ်ဢၢႆႈၼွင်ႉဢွၼ်ႇလဵၼ်ႈ ပူင်လဵၼ်ႈၼႆႉ ပူင်ၸႂ်လမ် သမ်ႉဝိုတ်ႉသၢႆႉဝိုတ်ႉၶႂႃ ထိမ်ႇလူင်းၵႂႃႇတိၵ်းတိၵ်းဢႃႈ ဢမ်ႇႁူႉၼႃႇ။ ၸၢႆးယူႇလႃႈ မီးလုၵ်ႈၵေႃႉလဵဝ်ၼႃႇ ၵႃႈတီႈလႆႈၸွမ်းၸႂ် တိုၼ်းဝႃႈၼၼ်ၵၼ်လႃႈၼေႃႈ။ ၵေႃႈမႄးမႃးမိူဝ်ႈဝႃးၼႆႉ ပီႈၼွင်ႉၶဝ်ဢႃႈ သၢမ်ၶိူင်ႈၼႆႉ မူတ်းၵႂႃႇ 2800 ယဝ်ႉဝႃႈၼႃႇ။ မႄးမႃးတၢင်းၼႃႈၵွင်ႇသေ ၵမ်ႈၽွင်ႈၵေႃႈ ၵွင်ႇလင်လႆႈ မၢင်လုၵ်ႈၵေႃႈ ၵွင်ႇၼႃႈသမ်ႉလႆႈ ႁဵတ်းၸိူင်ႉၼၼ်ၼၼ်ႉလႃႈၼေႃႈ။ ဢမ်ႇၸႂ်ႈ ယင်းတိတ်းၵၸူၵ်ႉမၼ်း သင်သိင်သေ ၵၼ်မၼ်းသေ ၵွပ်ႇမၼ်းသေ သိုဝ်ႉမႃး ၵမ်းၼႆႉလႄႈ မၼ်း ပေႃးဝႃႈမၼ်းတင်ႈၸႂ် ဝိုတ်ႉသေ ဢဝ်ၶွၼ်ႉပေႃႉတႄႉၵေႃႈ မၼ်းၵေႃႈတေဢမ်ႇပဵၼ်သင်ဢႃႈ ပီႈၼွင်ႉၶဝ်ဢႃႈၼေႃႈ။ ၵေႃႈပဵၼ်ၸိူင်ႉၼၼ်ၼၼ်ႉၼႃႇ။ မိူဝ်ႈၶမ်ႈဝႃးၼႆႉ ၵွင်ႇသမ်ႉမူဝ်းၼႃႇလႃႈ ပီႈၼွင်ႉၶဝ် ၵမ်ႈၽွင်ႈၵေႃႈဝႃႈ မဝ်းလဝ်ႈႁႃႉ ၼႆလႃႈ ႁဵတ်းသင်လႃႈ ၼႃႈတႃႁႂ်ႈလမ် ၶွပ်ႇတႃႁႂ်ႈၶဵဝ် ႁဵတ်းၼႆပဵၼ်ၼႆလႃႈ မၼ်းၸၢႆး မၼ်း ၽူင်းမၼ်းဢမ်ႇလီၼၼ်ႉၼႃႇ ၼၼ်ႉၼႃႇၼေႃႈ။ မၼ်းယၢပ်ႇသုတ်းဢႃႈ ပီႈၼွင်ႉၶဝ်ဢႃႈၼေႃႈ။ ဢၼ်ပွင်ႇ ဢၼ်ထႃႈ ဢၼ်လႃႇ ဢၼ်ဝႃႈမႃးၸိူဝ်းၼၼ်ႉ ယႃႇပေၵႂႃႇသူၼ်ၸႂ်ၶႃႈ ပီႈၼွင်ႉၶဝ်ၼႃႇ။ ႁဝ်းၵူၼ်းႁဵတ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၵူႈၵေႃႉႁႂ်ႈပဵၼ်တၢင်းလီၵႂႃႇတင်းမူတ်းၼႆၵေႃႈ ၵူႈၵေႃႉၼႆႉ ၵူႈၵေႃႉႁႂ်ႈဝႃႈလီဝႃႈ ၵေႃႉဢၼ်ဝႃႈႁႃႉၼႆႉ တေဢမ်ႇမီးဢႃႈ မီးယူႇၵူၺ်း မၼ်းၵေႃႈလေႃးလႄးၵၼ်ၼႃႇ။ ႁဵတ်းၸိူင်ႉၼၼ်ၼႃႇၶႃႈ ယႃႇပေၵႂႃႇသူၼ်ၸႂ် ၶူဝ်မုင်ႉၶူဝ်မိၼ်း ဢၼ်ပိူၼ်ႈၽႂ်ၶႂ်ႈလႃႇလႃႇ ၽႂ်ၶႂ်ႈဝႃႈဝႃႈ ၵၢၼ်ဢၼ်ႁဝ်းလူဝ်ႇႁဵတ်း ႁဝ်းၵေႃႈႁဵတ်း၊ ဢၼ်ႁဝ်းလူဝ်ႇလၢတ်ႈ ႁဝ်းၵေႃႈလၢတ်ႈၵႂႃႇ ၸိူင်ႉဝႃႈၼၼ်ၶႃႈလႃႈၼေႃႈ။ ၵေႃႈပိူဝ်ႈၸိူင်ႉၼႆၼႃႇ ၼႃႇ တုၵ်းယွၼ်းႁႂ်ႈၽၢႆႇပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆးႁဝ်းၶႃႈၼႃႇ ႁၢႆႁိုင်ၵေႃႈ ၼႂ်းသႃႇပႅင်ႇဝၢၼ်ႈတႅမ်ႁဝ်းၶႃႈၼႆႉၼေႃႈ ႁၢႆႁိုင်ၼႃႇ ၼႃႇ။ ဢမ်ႇႁူႉဝႃႈ ပွတ်းတၢင်းၵုင်းၼိဝ်ႉ ၵွၼ်မွၵ်ႇ ၵုင်းၼိဝ်ႉ ၶၢၼ်းလႃႉ ၵွၼ်မွၵ်ႇၶဝ်တႄႉၵေႃႈ ၵူၼ်းမိူင်းႁဝ်းၶႃႈၵေႃႈ တေဢမ်ႇထူပ်းတၢင်းယၢပ်ႇၽိုတ်ႇ မိူၼ်ၼင်ႇပီႈၼွင်ႉ သႃႇပႅင်ႇဝၢၼ်ႈတႅမ် မႆႉႁုင်းႁဝ်းၶဝ်ၼၼ်ႉၼႃႇ။ ဢၼ်ၼႆႉၵေႃႈ တုၵ်းယွၼ်းႁႂ်ႈသူၸဝ်ႈသေ ႁၼ်ထိုင်ပၼ်ၵၢင်ၸႂ် ပေႃႈမႄႈပီႈၼွင်ႉၵူၼ်းမိူင်း။ မိူဝ်ႈလဵဝ် ပေႃးၶဝ်ႈမႃးၼႂ်းလိူၼ် 12 ဢႃႈၼႃႇ ၶဝ်ႈၵႂႃႇၼႂ်းလိူၼ်ၸဵင် ပေႃးႁဵတ်းၼၼ်ၼႃႇ ၶဝ်ႈလိူၼ်ၵမ်ႁႅင်း လိူၼ် 3 ဢႃႈ ဢမ်ႇလႆႈမိူဝ်း။ ပေႃးႁဵတ်းၵေႃႈႁဵတ်းမႃး လိူၼ် 4 ၵေႃႈဢမ်ႇလႆႈမိူဝ်း လိူၼ် 5 ၶဝ်ႈပၼ်သွၼ်းၼမ်ႉၵေႃႈ ဢမ်ႇၸၢင်ႈလႆႈမိူဝ်းထႅင်ႈ။ တင်ႈတႄႇၵူဝ်းလပၢႆးၼႃႇ ပီႈၼွင်ႉသႃႇပႅင်ႇႁဝ်းၶဝ် ၶဝ်ႈၼႂ်း 10 လပၢႆး ၼႂ်းၵၢင်လိူၼ်ၼႆႉ တင်ႈတူဝ်ပေႃးထိုင် ၼႂ်းၼႆႉ မိူဝ်ႈလဵဝ်ၼႆႉ 11 လပၢႆး ၶဝ်ႈၼႂ်း 10 တေၶဝ်ႈၼႂ်း 12 လိူၼ်ထႅင်ႈဝႃႈၼႃႇ။ တေၶဝ်ႈၼႂ်း 11 လပၢႆးၼႆႉ ၵူၼ်းမႂ်ႇပႆႇတၢင်ႇထိုင်ပဵၼ်ပွင်မိူဝ်းႁိူၼ်းၼႆႉ မၼ်းလီဢီးလူၵႂႃႇမိူဝ်ႈလႂ်လႃႇ ပီႈၼွင်ႉၶဝ်ဝႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆၵေႃႈ တုၵ်းယွၼ်းႁႂ်ႈၽူႈယႂ်ႇၵူၼ်းလူင်ႁဝ်းၶဝ် ထတ်းသၢင်သေ ပၼ်လွင်ႈပိူင်ပဵၼ်တႄႉမၼ်းသေ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ၼင်ႇႁိုဝ်ပေႃးတေလႆႈမီးတိုဝ်ႉတၢင်းၶၢဝ်းယၢမ်း တွၼ်ႈတႃႇတေလႆႈၶိုၼ်းပဵၼ်ပွင်မိူဝ်းႁိူၼ်းယေးၽႂ်မၼ်းသေ တွၼ်ႈတႃႇတေႁဵတ်းသၢင်ႈႁၢင်ႈပွင်ၼႃႈၵၢၼ်တၢင်းငၢၼ်း ၶၢဝ်းတၢင်းမိူဝ်းၼႃႈ ႁဵတ်းၸိူင်ႉၼၼ်ၼၼ်ႉၶႃႈလႃႈၼေႃႈ။ ယွၼ်ႉပိူဝ်ႈပဵၼ်ၼႂ်းၼႃႈတီႈၵုမ်းၵမ်ၶွင်သူၸဝ်ႈ ႁဵတ်းၸိူင်ႉၼၼ်ၼၼ်ႉၼေႃႈ။ မိူဝ်ႈၵူႈပွၵ်ႈ တင်းၵုင်းထူဝ်ႇလိၼ် ပၢင်ပဝ်ႇၶဝ် ဝဵင်းၵဝ်ႇၶဝ် မၼ်းတၢႆဢႃႈ မိူဝ်ႈလဵဝ် လွႆၵေႃႈတုၵ်ႉၶ တႆးၵေႃႈတုၵ်ႉၶ ပႃးၵၼ်တုၵ်ႉၶယူႇယဝ်ႉ ၵူၼ်းမိူင်းသၼ်လွႆႁဝ်းၶႃႈၼႃႇ ပီႈၼွင်ႉတႆးပွတ်းႁွင်ႇၶႃႈၼႃႇ။